ၸွမ်းၼင်ႇၵၢၼ်မိူဝ်ႈၼႆႉ ႁွတ်ႈၸူးထိုင်မႃး ပီသႃႇသၼႃႇၽြႃးပဵၼ်ၸဝ်ႈ လႆႈမႃး 2569 ဝႃႇ။ တွၼ်ႈတႃႇၼင်ႇၼႆႉ ပီတႆး 2119 ၼီႈ မႅၼ်ႈၽွင်းယၢမ်း ၵထိၼၵထိၼ်ႇ ၶၢဝ်းယၢမ်း လိူၼ် 11 လပ်းလႆႈမႃး မိူဝ်ႈတွၼ်ႈဝၼ်းၼႆႉ တီႈႁဝ်းႁွင်ႉထႃႇၼ ဝတ်ႉဝႃႇလုၵႃႇယုင်ႇ မၢၼ်ႈႁူဝ်သၢႆး တူင်ႇဝဵင်းၼမ်ႉၶမ်း လႆႈမီးမႃး ငဝ်ႈသတ်ႉထႃႇ ၸဝ်ႈတႃႇၼသင်ႇၵၢၼ်း ဢၼ်မီးၸိုဝ်ႈဝႃႈ ၶိင်းသူၺ်ႇပၢၼ်းဢၢႆႈပုၼ်ႉ ၼၢႆးသူၺ်ႇပၢၼ်းဢွင်ႇၶမ်းႁဝ်းၶဝ် ပေႃႈမႄႈလုၵ်ႈလၢၼ် တင်းမူႇတင်းၸုမ်း ႁဵတ်းပဵၼ်ၸဝ်ႈတႃႇၼလူင်သေလႄႈ ဢိၵ်ႇပၢၼ်ပဵၼ်ၸဝ်ႈတႃႇၼႁဝ်းၶဝ် ၼွၵ်ႈမၢၼ်ႈၼႂ်းမၢၼ်ႈ ၼႂ်းမၢၼ်ႈႁူဝ်သၢႆး ဢိၵ်ႇပႃးတၵႃႇႁဝ်းၶဝ် ၵူႈတီႈၵူႈလႅၼ် လႆႈဢွၼ်ၵၼ်မီးတင်း ၼမ်ႉၸႂ်သတ်ႉထႃႇ စေတၼႃႇ ၼီငၢမ်းသေလႄႈ မိူဝ်ႈၼႆႉ လႆႈဢွၼ်ၵၼ်မႃး ၶိုင်သၢင်ႈႁၢင်ႈပွင် ပၢင်လူႇပွႆးတၢၼ်း ပၢင်လူႇတၢၼ်းသင်ႇၵၢၼ်းၽြႃးလႄႈ ၵထိၼ်ႇသင်ႇၵၢၼ်း မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ လႆႈၽိတ်ႈပၢၼ်ႇပၢင်ထိုင် ၸဝ်ႈရႁၢၼ်းသင်ႇၶႃႇ 30 တူၼ် 30 ပႃး လႆႈလူႇလႆႈတၢၼ်း သင်ႇၵၢၼ်းၵထိၼ်ႇလႄႈ ဢိၵ်ႇပႃး ၼဝၵမ်ႇမ ငိုၼ်းလူႇငိုၼ်းတၢၼ်း ၶိူင်ႈလူႇၶူဝ်းတၢၼ်း ယဝ်ႉၵႂႃႇတူၺ်းၼႆႉ ငၢမ်းသေဢမ်ႇၵႃး ယဝ်ႉၵေႃႈ လႆႈထွမ်ႇငိၼ်း ပရိမဵတ်ႉတႃႇ သေလႄႈၼႆႉ ၶပ်ႉလၢမ်းတၢမ်းမႃး ၸဝ်ႈႁဝ်း ၸဝ်ႈသြႃႇၵျွင်းယွတ်ႈ တၶူးထမ်ႇမသီႇရိ တေတၢင်တူဝ်သင်ႇၶႃႇၸဝ်ႈသေလႄႈ ႁႂ်ႈလႆႈဢဝ်တင်းႁူဝ်ၶေႃႈတြႃး ဢၼ်မီးၸိုဝ်ႈဝႃႈ ႁၢင်ႈၶိုင်ၽဝ ၵထိၼတႃႇၼ ႁၢင်ႈၶိုင်ၽဝ ၵထိၼတႃႇၼ လႆႈသေလႄႈ ႁႂ်ႈလႆႈၶိုၼ်း တေႃႇတႆႇၶႆႈၼႄ ထမ်ႇမတေႇသၼႃႇပၼ် ႁႂ်ႈဢၼ်ပဵၼ်တၵႃႇႁဝ်းၶဝ် ၸဝ်ႈတႃႇၼလူင်ႁဝ်းၶဝ်သေဢမ်ႇၵႃး ဢိၵ်ႇပႃး ၸဝ်ႈတႃႇၼႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ႁႂ်ႈလႆႈပဵၼ်တွၼ်ႈသွၼ်တၢင်းႁူႉ ၽွင်းမိူဝ်ႈႁဝ်း ႁဵတ်းၵၢၼ်လီၵုသူဝ်ႇ ၶၢဝ်းယၢမ်း ၵထိၼ်ႇသင်ႇၵၢၼ်းလႆႈၼႆႉ ၸွမ်းၼင်ႇၵႃႈႁဝ်းပဵၼ် ၵူၼ်းယုမ်ႇယမ် ၸၢဝ်းၶိူဝ်း ပုတ်ႉထၽႃႇသႃႇ ႁဝ်းယုမ်ႇယမ်ၽြႃး တြႃး သင်ႇၶႃႇသေလႄႈ ႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆၼႆႉ ၵူႈမိူဝ်ႈၵူႈဝၼ်း ႁဝ်းလႆႈႁၢင်ႈၶိုင် ႁၢင်ႈၽႂ်ႁၢင်ႈမၼ်းယဝ်ႉ။ ဢၼ်ႁဝ်းလႆႈယူႇၼႂ်းလေႃးၵသေလႄႈ ၼင်ႇႁိုဝ်ပေႃးတေယူႇလီၵိၼ်ဝၢၼ် ၼင်ႇႁိုဝ်ပေႃးတေၶိုၼ်ႈယႂ်ႇမႂ်ႇသုင် မၢင်ႇမီးလီပဵၼ် ၵတ်းယဵၼ်သိူဝ်းသႃႇၼၼ်ႉၼႆႉ တၵႃႇႁဝ်းၶဝ် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၵၢၼ် ၼႂ်းၼႃႈႁေႃတူဝ်ႁိူၼ်းႁဝ်း ၵၢၼ်ပၢႆးမၢင်ႇမီးႁဝ်းၸိူဝ်းၼႆႉၼႆႉ ပေႃးႁဝ်းမႃးဝူၼ်ႉတူၺ်းၼႆႉ ႁဝ်းႁၢင်ႈၶိုင်ၽဝႁဝ်း ၵွပ်ႈပိူဝ်ႈဢီႈသင် ႁဝ်းသမ်ႉတေလႆႈႁၢင်ႈၶိုင်ၼႆႉ ၵွပ်ႈပိူဝ်ႈဝႃႈ ၽဝႁဝ်းၼႆႉၼႆႉ မၼ်းလႆႈယၢပ်ႇၼေႃႈ။ တႃႇတေမႃးၵိူတ်ႇပဵၼ်ၵူၼ်းၼၼ်ႉၼႆႉၵေႃႈ မၼ်းငၢႆႈငၢႆႈ။ ၼႆႉ ၵိူတ်ႇပဵၼ်ၵူၼ်းမႃးယဝ်ႉၼႆႉ ႁဝ်းသမ်ႉတေလႆႈသိုပ်ႇသေလႄႈ ယူႇၵႂႃႇၼႂ်းၽဝႁဝ်း ၶၢဝ်းတၢင်းၼေႃႈ 75 ပီၼႆႉၼေႃႈ ပေႃးယၢမ်းႁႂ်ႈဝႃႈ ၵႃႇလတႅတ်ႈတၢၼ်းႁဝ်း ၼႆႉ ၼႂ်းၵႃႈၶၢဝ်းတၢင်း 60 70 ၼေႃႈ 75 80 ၸိူဝ်းၼႆႉၼႆႉ ၼႂ်းၵႃႈၶၢဝ်းတၢင်းၸိူဝ်းၼႆႉၼႆႉ ႁဝ်းတေလႆႈမေႃႁၢင်ႈၶိုင်ၽဝႁဝ်းဢႃႈ။ ပေႃးႁဝ်းမေႃႁၢင်ႈၶိုင်ၽဝႁဝ်းလီလီ ပေႃးၼႆၸိုင်ၼႆႉ ႁဝ်းယူႇၼႂ်းလေႃးၵၵေႃႈ ဢမ်ႇၵျေႃႇ။ တွၼ်ႈတႃႇတေယူႇၵႂႃႇၼႂ်းၽဝသမ်ႇသရႃႇၼၼ်ႉၼႆႉၵေႃႈ ဢမ်ႇတမ်းၸႂ်။ ၸင်ႇဝႃႈ ၼႂ်းတီႈၼႆႈၼႆႉ ႁၢင်ႈၶိုင်ၼႆႉ မၼ်းတေမီးသွင်မဵဝ်း။ ဢဝ်လေႃးၵီႇဢုၵ်ႉၸႃႇလႄႈ ႁၢင်ႈၶိုင်ၽဝႁဝ်းဢၼ်ၼိုင်ႈ၊ ယဝ်ႉၵေႃႈ ဢဝ်တင်းဢၼ်ပဵၼ်လေႃးၵုတ်ႉတရႃႇ ပိတ်ႉသီႇဢုၵ်ႉၸႃႇၼၼ်ႉသေလႄႈ ႁၢင်ႈၶိုင်ၽဝႁဝ်းၼႆႉ မၼ်းတေမီးဝႆႉသွင်မဵဝ်းၼေႃႈ။ မီးလၢႆမဵဝ်းၵေႃႈ မီးသွင်မဵဝ်းၼေႃႈ။ ဢၼ်ႁဝ်းယူႇၼႂ်းလေႃးၵ လေႃးၵီႇႁဝ်းၼၼ်ႉသေလႄႈ ႁဝ်းႁၢင်ႈၶိုင်ၼႆႉ ႁဝ်းၸင်ႇႁၢင်ႈၶိုင်ၼႃႇၼႆႉ ႁဝ်းဢဝ်ၶူဝ်းၼုင်ႈတၢင်းမႆႈႁဝ်း။ ပေႃးၼၼ်ၼႆ ၶူဝ်းၼုင်ႈတၢင်းမႆႈႁဝ်းၼၼ်ႉ သမ်ႉလုၵ်ႉတီႈလႂ်မႃး၊ သမ်ႉလုၵ်ႉတီႈငိုၼ်းၶမ်းဢုၵ်ႉၸႃႇႁဝ်းမႃး။ ပေႃးၼၼ် ငိုၼ်းၶမ်းဢုတ်ႉၸႃႇၼၼ်ႉ လုၵ်ႈသမ်ႉလုၵ်ႉတီႈလႂ်မႃး၊ လုၵ်ႉတီႈႁဝ်းႁဵတ်းၵၢၼ်ၼႆလႄႈ ၸင်ႇပဵၼ်မႃး။ ၸင်ႇဝႃႈ ၼႆ လႂ်ၵႃႈမၼ်းလုၵ်ႉတီႈၼႃႈၵၢၼ်ၼႆလႄႈ ပဵၼ်ငိုၼ်းၶမ်းဢုတ်ႉၸႃႇ၊ လုၵ်ႉတီႈငိုၼ်းၶမ်းဢုတ်ႉၸႃႇၼၼ်ႉလႄႈ ၶိုၼ်းပဵၼ်ၶူဝ်းၶွင်ႁဝ်းမႃး၊ ၶူဝ်းတူင်ႇတၢင်းမႆႈႁဝ်းမႃး။ လိူဝ်ၼၼ်ႉၼမ်ၵႃႈ ၶိုၼ်းပဵၼ်ၶိူင်ႈၵိၼ်တၢင်းယမ်ႉႁဝ်းမႃး။ ဢၼ်ၼႆႉၼႆႉ ႁဝ်းႁၢင်ႉၶိူင်ႈၵူႈဝၼ်း မိူဝ်ႈၼၢင်းတေႃႇဝၼ်းၶမ်ႈ ႁဝ်းႁၢင်ႉၶိူင်ႈဢႃႈ ဢမ်ႇႁၢင်ႉၶိူင်ႈဢႃႈ။ ႁဝ်းတေမႃးပွႆးၵထိၼ်ႇယဝ်ႉၼႆၵေႃႈ ႁဝ်းတေလႆႈႁၢင်ႉၶိူင်ႈမႃးဢိတ်းၼေႃႈ။ တႄႉ ႁဝ်းတေလႆႈၼုမ်ႇမုၼ်တႃၽွင်ႇဢေႃႈ လုင်းသိူဝ်ႈၶူဝ်းမႂ်ႇဢေႃႈ ၼႆ ႁဝ်းတေလႆႈမႃးတီႈၵၢၼ်တီႈၵျွင်း။ ၵွပ်ႈပိူဝ်ႈၼၼ်လႄႈၼႆႉ ႁၢင်ႉၶိူင်ႈၼႆၵေႃႈ ပွင်ႇဝႃႈ တႃႇႁဝ်းပေႃးတေႁၢင်ႈလီၼၼ်ႉၼႃႇ တႃႇပေႃးတေလီတူၺ်း ၵူၼ်းႁိမ်းႁွမ်းမႃးသမ်ႉ ပေႃးတေလီတူၺ်းၼၼ်ႉၼႆ ႁဝ်းၸင်ႇလႆႈႁၢင်ႉၶိူင်ႈ။ ပေႃးၵႂႃႇႁဵတ်းၵၢၼ်ၼႆၵေႃႈ မၼ်းတၢပ်ႈလူဝ်ႇႁၢင်ႉၶိူင်ႈၼၼ်ႉၼႃႇၼေႃႈ။ ပေႃးႁဝ်းၵႂႃႇပွႆးဢႃႈ ၵႂႃႇပၢင်လူႇပၢင်တၢၼ်းဢႃႈၼႆ ႁဝ်းတေလႆႈႁၢင်ႉၶိူင်ႈ။ ၵွပ်ႈပိူဝ်ႈၼႆလႄႈၼႆႉ ႁၢင်ႉၶိူင်ႈၼႂ်းလေႃးၵႃႉၼၼ်ႉၼႆႉ ၵူႈဝၼ်းႁဝ်းတေလႆႈႁၢင်ႉၶိူင်ႈ။ ၵမ်းၼႆႉ ႁၢင်ႉၶိူင်ႈၼႂ်းလေႃးၵုတ်ႉတရႃႇၼၼ်ႉၼႆႉ ႁဝ်းသမ်ႉတေဢဝ်ၸိူင်ႉႁိုဝ်လႆႈႁၢင်ႉၶိူင်ႈၼေႃႈ။ ဢၼ်ၼႆႉ ႁဝ်းၼႂ်းလေႃးၵုတ်ႉတရႃႇၼၼ်ႉ ႁၢင်ႉၶိူင်ႈၼႆၸိုင်ၼႆဝႃႈ ႁဝ်းတေလႆႈဢဝ်တၢင်းဢၼ်ပဵၼ် သူႇတေႃႇၵွင်းတြႃးၸဵတ်းပိူင်ၼေႃႈ၊ သူႇတေႃႇၵွင်းတြႃးၸဵတ်းပိူင်ၼၼ်ႉ ႁၢင်ႉၶိူင်ႈႁဝ်းၼေႃႈ ၼႂ်းလေႃးၵုတ်ႉတရႃႇ။ တူဝ်ဢၼ်ႁဝ်းဢမ်ႇပႆႇဢဝ်တၢင်းဢၼ်ပဵၼ် သူႇတေႃႇၵွင်းတြႃးၸဵတ်းယိူင်ႈၼၼ်ႉၼႆ တီႈၼႆႈ မိူဝ်ႈၼႆႉၼႆ ၸဝ်ႈၶႂ်ႈဝႃႈတႄႉ မိူၼ်ၼင်ႇတၵႃႇႁဝ်းၶဝ်မႃး ႁဵတ်းၸဝ်ႈတႃႇၼလူင်သေလႄႈ လူႇသၢင်ႇၵၢၼ်းၵထိၼ်ႇၼႆႉၼႆ ပေႃးႁဝ်းမႃးတူၺ်း သၢင်ႇၵၢၼ်းၵထိၼ်ႇၼႆႉၼႆ မၼ်းၽွၼ်းလီ ၽွၼ်းလီမၼ်းၼႆႉ ယႂ်ႇတႄႉတႄႉၼေႃႈ၊ ၽွၼ်းလီမၼ်းၼႆႉ ယႂ်ႇတႄႉတႄႉ။ ၵွပ်ႈပိူဝ်ႈဢီႈသင်သမ်ႉ ၵွပ်ႈပိူဝ်ႈသင်လႄႈၼႆ သမ်ႉဝႃႈ ၵထိၼ်ႇသၢင်ႇၵၢၼ်းၼႆႉ မၼ်းၽွၼ်းလီ သမ်ႉ ၽွၼ်းလီမၼ်းသမ်ႉယႂ်ႇလႃႇၼႆ ၵွပ်ႈပိူဝ်ႈဝႃႈ မၼ်းပဵၼ် ၵႃႇလတႃႇၼၵေႃႈၸႂ်ႈ၊ သပ်ႉပုရိသတႃႇၼၵေႃႈၸႂ်ႈၼေႃႈ။ ၵထိၼတႃႇၼၼႆႉ ၵထိၼ်ႇဢၼ်ဝႃႈၼႆႉၼႆႉ ဢထိပ်ႉပႄႇမၼ်းၼၼ်ႉ မၼ်းပွင်ႇဝႃႈ ဢေႃႈ ၵႂၢမ်းတႆးႁဝ်းဝႃႈသိုဝ်ႈသိုဝ်ႈၼႆႉ ၽွၼ်းလီမၼ်ႈၵိုမ်း ယိုၼ်းယၢဝ်း၊ ၽွၼ်းလီမၼ်းၵေႃႈမၼ်ႈၵိုမ်း၊ ၽွၼ်းလီမၼ်းၵေႃႈယိုၼ်းယၢဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၸင်ႇဝႃႈႁွင်ႉဝႃႈ ၵထိၼ်ႇၼေႃႈ။ ၵထိၼၼႆႉ ၵထိၼႆႉ ပွင်ႇဝႃႈ မၼ်ႈၵိုမ်းၼႆႉ။ ဢီႈသင်မၼ်ႈၵိုမ်းၼႃႇၼႆႉ ၵွပ်ႈပိူဝ်ႈၽွၼ်းလီမၼ်း။ ၸင်ႇဝႃႈ လႂ်ၼႆၼႆႉ ၽွၼ်းလီၵထိၼ်ႇၼႆႉၼႆႉ ပေႃးမႃးၶႆႈၼႆႉ မၼ်းၼမ်တႄႉတႄႉ။ ပေႃးဢဝ်ဢၼ်ပဵၼ်ၸဝ်ႈမႁႃႇထေႇရူဝ်ႇ မႁႃႇၵတ်ႉသပ ႁေႃးဝႆႉၼၼ်ႉၼႆႉ ၽွၼ်းလီမၼ်းၼႆႉ မၼ်းမီးဝႆႉၼေႃႈ လၢႆၸိူဝ်ႉလၢႆမဵဝ်း။ ၼၼ်ႉၼႆႉ မၼ်းႁေႃးဝႆႉ ဢၼ်ပဵၼ်ၽွၼ်းလီသၢင်ႇၵၢၼ်းၼေႃႈ။ ၵထိၼ်ႇၼႆႉ မၼ်းပဵၼ်သၢင်ႇၵၢၼ်းၼၼ်ႉၼႃႇ၊ ၵထိၼ်ႇသၢင်ႇၵၢၼ်း။ ၵထိၼ်ႇၼႆႉၼႆႉ မၼ်းႁိုဝ်ပဵၼ်မႃးၼႆၵေႃႈ တၵႃႇၶဝ်ၵေႃႈ ယၢမ်ႈငိၼ်းၼေႃႈ။ ၵထိၼ်ႇမၼ်းႁိုဝ်ပဵၼ်မႃးၼႆ ၵွပ်ႈပိူဝ်ႈ ၸဝ်ႈပတဝၵီႇၶဝ် 30 တူၼ် 30 ပႃး ၶဝ်ပီႈၼွင်ႉ ၸိူဝ်ႉၶိူဝ်း 30 ၵေႃႉၼႆႉၼႆႉ မိူဝ်ႈၽွင်းၸမ်တေၶဝ်ႈဝႃႇၼၼ်ႉ ၸမ်တေၶဝ်ႈဝႃႇ ၶဝ်တေမႃး ၵၼ်ႇတေႃးၽြႃးပဵၼ်ၸဝ်ႈႁဝ်း ၽဵဝ်ႈမႃးတီႈမိူင်းသႃႇၵေႇတသေလႄႈ ၵွပ်ႈပိူဝ်ႈၽူၼ်ႁႅင်းၼႃႇဢလႃး ဢမ်ႇတၼ်းပႆ ဢမ်ႇတၼ်းထိုင်ၼႂ်းမိူင်းသႃႇဝတ်ႉထိ။ ယူႇတီႈၼၼ်ႈသေ လႆႈဢွၵ်ႇဝႃႇဢွၵ်ႇသႃမႃးၼႆႉ တေဢွၼ်ၵၼ်မႃးၵၼ်ႇတေႃးၽြႃးပဵၼ်ၸဝ်ႈႁဝ်း တီႈၵျွင်းၸေႇတဝုၼ်ႇ။ ပေႃးမႃးၵၼ်ႇတေႃးယဝ်ႉၼႆ ၽွင်းၼၼ်ႉၼႆႉ ၽြႃးပဵၼ်ၸဝ်ႈၵေႃႈ တွင်ႈထၢမ် လွင်ႈၵႂၢမ်းယူႇလီၵိၼ်ဝၢၼ် မိူၼ်ၼင်ႇမိူဝ်ႈၵႆႈ ၼႆႉၸႂ်ယဝ်ႉ ဢွၼ်ႁူဝ်ထၢမ် လွင်ႈယူႇလီၵိၼ်ဝၢၼ် ထၢမ်ၵၼ်သေယဝ်ႉ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၽြႃးပဵၼ်ၸဝ်ႈႁဝ်း ၸွင်ႇယူႇလီသုင်ဝၢၼ်ယူႇတီႈၶႃႈ။ ၽြႃးပဵၼ်ၸဝ်ႈၵေႃႈ တွပ်ႇဝႃႈ ယူႇလီသုင်ဝၢၼ်ယူႇ ဢၼ်ပဵၼ်ၸဝ်ႈၶဝ်ၼႆႉၵေႃႈ တႃႇတေဝႃႈ မိူင်းသႃႇဝတ်ႉထိၼႆႉၼေႃႈ မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆ ထၢမ်။ ဝႃႈထၢမ်ၼႆၵေႃႈ ဢၼ်ပဵၼ်ၶဝ်ၸဝ်ႈၼႆႉၵေႃႈ တွပ်ႇၵႂႃႇ ၼွင်ႉဝႃႈ ဢေႃႈ ၶႃႈတပႄးၶဝ်ၼႆႉ မီးတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ ပဵၼ်ၶၢဝ်းၽူၼ် သမ်ႉလႆႈပႃးသၢင်ႇၵၢၼ်း သၢမ်ၽိုၼ်ၼၼ်ႉၼႃႇၼေႃႈ၊ သၢင်ႇၵၢၼ်းတုၵူၵ်ႉဢေႃႈ သၢင်ႇၵၢၼ်းလႅဝ်းဢေႃႈ သၢင်ႇၵၢၼ်းမႄႈသၢင်းပိူင်ႇၼၼ်ႉဢေႃႈ။ မႃးၵေႃႈ မၼ်းလၵ်းတူဝ်လၵ်းၸႂ် ယၢမ်းၽူၼ်ယၢမ်းသင်ဢေႃႈ လႆႈၽဵဝ်ႈမႃးလႆႈ ဝႃႈမီးတၢင်းယၢပ်ႇၽိုတ်ႇၸိူင်ႉၼႆလႄႈ ၽြႃးပဵၼ်ၸဝ်ႈ ၸင်ႇမီးၼမ်ႉၸႂ်ဢီးလူ ၵရုၼႃႇ လိူဝ်သင်ႇၶႃႇၸဝ်ႈရႁၢၼ်းသေလႄႈ ၸင်ႇၶႂၢင်းပၼ်မႃး ႁႂ်ႈႁဵတ်းဢၼ်ပဵၼ်ၵထိၼ်ႇၼေႃႈ။ တႄႇၸႃႉလိူၼ် 11 မူၼ်းၼႆႉ တေႃႇထိုင် လိူၼ် 11 လွင်ႈၶမ်ႈၼိုင်ႈၼႆႉ တေႃႇထိုင်လိူၼ် 4 မူၼ်းၼႆႉ ၼႂ်းၶၢဝ်းတၢင်း 5 လိူၼ်ၼႆႉၼေႃႈ ပေႃးႁဝ်းလႆႈႁပ်ႉထၢင်ႇၵၼ်ၵထိၼ်ႇ ပေႃးၼႆၸိုင်ၼႆႉ တေလႆႈဢႃႇၼိသိၼ်ႇ ၵထိၼ်ႇဢႃႇၼိသိၼ်ႇၼႆႉ မၼ်းမီးႁႃႈပႃးၼႆႉ တၵႃႇၶဝ်ယၢမ်ႈငိၼ်းၼေႃႈ။ ၵထိၼ်ႇ တွၼ်ႈတႃႇၸဝ်ႈရႁၢၼ်းသင်ႇၶႃႇၶဝ်လႄႈၵေႃႈ လႆႈႁႃႈပႃး၊ တွၼ်ႈတႃႇဢၼ်ပဵၼ်တၵႃႇၶဝ်လႄႈၵေႃႈ တေလႆႈႁႃႈမဵဝ်း။ ၵထိၼ်ႇဢႃႇၼိသိၼ်ႇ ၽၢႆႇၸဝ်ႈၶဝ်ၼႆႉ ၸဝ်ႈရႁၢၼ်းသင်ႇၶႃႇၼႆႉၼႆႉ တေလႆႈႁႃႈပႃးၼႃႇ။ မၢႆၼိုင်ႈၼႆႉ ပဵၼ်ဢၼမၼ်ႇတၸႃႇရ။ ပေႃးဝႃႈ ၸဝ်ႈရႁၢၼ်းသင်ႇၶႃႇႁဝ်းၶဝ် တေၵႂႃႇသေတီႈတီႈ ႁဝ်းတေလႆႈပၼ်ႇၸႃးတီႈၸဝ်ႈဢၼ်ပဵၼ်ၸဝ်ႈသြႃႇလူင်ၶဝ်ၸဝ်ႈ ၸဝ်ႈၵၢၼ်ၸဝ်ႈၵျွင်း ပေႃးဝႃႈလႆႈႁပ်ႉထၢင်ႇၵၼ်ၵထိၼ်ႇယဝ်ႉၼႆ ၵႂႃႇႁူႉလႂ်ၵေႃႈ ၵႂႃႇလႆႈငၢႆႈငၢႆႈလူမ်လူမ် တပ်ႉမွၵ်ႇ ၵေႃႈၵႂႃႇလႆႈဝႃႈ လႆႈၶၢဝ်းတၢင်း 5 လိူၼ်ၼေႃႈ။ ပေႃးဝႃႈလႆႈႁပ်ႉထၢင်ႇၵၼ်ၵထိၼ်ႇ ၵမ်းၼႆႉ မၢႆသွင်ၼႆႉ မၢႆသွင်ၼႆႉ သမ်ႉပဵၼ်ဢီႈသင်ၼႃႇၼႆ ပေႃးဝႃႈ သင်ႇၵၢၼ်းၸဝ်ႈၶဝ်ၼၼ်ႉၼႆႉ မီး ႁဝ်းတေလႆႈၼုင်ႈတင်းသၢမ်ၽုၼ်။ ပေႃးလႆႈႁပ်ႉထၢင်ႇၵၼ်ၵထိၼ်ႇယဝ်ႉၼႆ ဢၵျူဝ်းမၼ်းၼၼ်ႉၼေႃႈ ႁဝ်းတေလႆႈႁဵတ်း ဢထိတ်ႉထႃႇၼ ဝိၵပ်ႉပၼႃႇ ဝႃႈ ႁဝ်းတေလႆႈႁဵတ်းဝႆႉ သင်ႇၵၢၼ်းသၢမ်ၸုင်ႇၼႆႉ ႁဝ်းဢဝ်ယၢၼ်တူဝ်ႁဝ်းမၼ်းၼႆႉ သွင်ၶိုပ်ႈၼေႃႈ။ ပေႃးႁဝ်းလႆႈႁပ်ႉယဝ်ႉၼႆ ၵမ်းၼႆႉ ဢၼ်ပဵၼ်သင်ႇၵၢၼ်းၵထိၼ်ႇၼႆႉ ဢမ်ႇတပ်ႉပႃး ဢၼ်ပဵၼ်သင်ႇၵၢၼ်းတုၵုၵ်ႉၵႂႃႇ ၵႂႃႇလႆႈၼေႃႈ ၼႂ်းၶၢဝ်းတၢင်း 5 လိူၼ်ၼႆႉ။ ၵမ်းၼႆႉ မၢႆသၢမ် ၵၼပေႃးၸၼ ၼႆဝႃႈၼေႃႈ ၵၼပေႃးၸၼ လွင်ႈသုင်းသွမ်းသုင်းပဵၼ်း ပေႃးဝႃႈတၵႃႇႁဝ်းၶဝ်ၼႆႉ ႁဝ်းတေၵႂႃႇပၢင်ၸဝ်ႈၶဝ်ၼႆႉ တေလႆႈ ယူႇသေလပ်းယမ်သေလႄႈၼႆႉ ႁဝ်းလႆႈပၢင်ၸိူင်ႉၼၼ်ၼႃႇၼႃႇ။ ပေႃးဝႃႈႁဝ်းသမ်ႉ လႆႈႁပ်ႉသင်ႇၵၢၼ်းၵထိၼ်ႇယဝ်ႉလႄႈ ၼႆႉ တူဝ်ၵူၺ်းႁဝ်းဢဝ်ၽူင်းသိုပ်ႇဢဝ်လႄႈသင် ႁဝ်းၽူပ်ႉၵၼ်တီႈၵၢင်တၢင်းၼႆလႄႈ ပၢင်ၸဝ်ႈၶဝ် သုင်းသွမ်းတီႈၼႆႈတီႈၼႆႈလႄႈသင်ၼႆ မၼ်းလႆႈ ပေႃးႁပ်ႉသင်ႇၵၢၼ်းၵထိၼ်ႇၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းလႆႈဝႃႈၼေႃႈ။ ၵမ်းၼႆႉ မၢႆသီႇ ယႃႇဝတထၸီႇဝရႃႇ ၼႆဝႃႈ သင်ႇၵၢၼ်း ၸဝ်ႈရႁၢၼ်းသင်ႇၶႃႇ ၼႂ်းၶၢဝ်းတၢင်း 5 လိူၼ်ၼႆႉ ပေႃးၸိုဝ်ႈမီးမႃးၼေႃႈ သင်ႇၵၢၼ်းၼၼ်ႉၼႆႉ မၼ်းဝေႇၽၼ်ႇပၢင်းသျႃးလႆႈ တွၼ်ႈတႃႇၸဝ်ႈရႁၢၼ်းသင်ႇၶႃႇ သေလႃႉၽႃႉပႅတ်ႇလႃႉမိူင်းၼေႃႈ ၼႂ်းၵၢၼ်ၼႂ်းၵျွင်းၼၼ်ႉၼႆႉ သင်ႇၵၢၼ်းဢၼ်ၼၼ်ႉၼႆႉ မၼ်းႁပ်ႉဢဝ်လႆႈ။ ၵမ်းၼႆႉ မၢႆႁႃႈ ယေႃးသထၸီႇဝရုပႃႇတႃႇၼႆႉ သင်ႇၵၢၼ်းၼၼ်ႉၼႆႉၵေႃႈ ၼေႃႈ ပေႃးဝႃႈ ႁပ်ႉသင်ႇၵၢၼ်းၵထိၼ်ႇယဝ်ႉၼႆၸိုင်ၼႆႉ ပေႃးၸိုဝ်ႈမီးမႃး ၼႆႉ လွင်ႈတၢင်းၽွၼ်းလီမၼ်းၼႆႉၼႆႉ တွၼ်ႈတႃႇၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၼႆႉ မီးဝႆႉႁႃႈပိူင်ႁႃႈမဵဝ်းၼေႃႈ။ လႄႈၼႆႉၼႆႉ သင်ႇၵၢၼ်း ဢၵေႃႉၼႆႉ လူဝ်ႇလႆႈတၢၼ်းၼၼ်ႉၵေႃႈ ၸဝ်ႈတႃႇၼႃႇၶဝ်ၼႆၸိုင်ၼႆဝႃႈ မၼ်းၵေႃႈၶိုၼ်ႈလႆႈႁႃႈပႃး ၵေႃႈႁႃႈပႃးၵူၺ်းၵေႃႈ ၼင်ႇႁႃႈပႃး မၢႆၼိုင်ႈၼႆႉၼႆႉ ပေႃးဝႃႈႁဝ်း တေၵႂႃႇတေပႆတီႈလႂ်သေမႃးဝႃႈ မၢႆၼိုင်ႈၼႆႉ ႁဝ်းၵႂႃႇလႆႈငၢႆႈငၢႆႈလူမ်လူမ် ၼေႃႈ၊ ၵႂႃႇလႆႈငၢႆႈငၢႆႈလူမ်လူမ် ဢၼ်ႁမ်ႉသီး တေမႃးႁႄႉႁူဝ်လႃႉႁဝ်းၼၼ်ႉၼႆႉ မၼ်းမီးဝႃႈ ႁဝ်းၵႂႃႇလႆႈငၢႆႈငၢႆႈလူမ်လူမ်ၼႆႉ။ ၵမ်းၼႆႉ မၢႆသွင် တွၼ်ႈတႃႇတၵႃႇႁဝ်းၶဝ် ၶူဝ်းၶွင်ဢုတ်ႉၸႃႇၼၼ်ႉၼႆႉ ႁဝ်း တေလႆႈမီးၵူၼ်းၼေႃႈ မီးၵူၼ်းၵေႃႉဢၼ်မေႃ ၸွႆႈထႅမ်ႁဝ်း ၵႂႃႇငၢႆႈပႆငၢႆႈ ၶူဝ်းၶွင်ႁဝ်းလႄႈၵေႃႈ ဢမ်ႇလႆႈပႃးလၵ်းပႃးလႃ ၵႂႃႇငၢႆႈမဝ်မဝ်မၢင်မၢင် ၵႂႃႇငၢႆႈမႃးလူမ်ၼႆ ၵႂၢမ်းတႆးႁဝ်းဝႃႈ ၽွၼ်းလီဢၼ်ၼၼ်ႉၼႆႉၵေႃႈ လႆႈပႃးၼႆဝႃႈ။ မၢႆသၢမ်ၼႆႉသမ်ႉၼႆႉ တွၼ်ႈတႃႇတၵႃႇႁဝ်းၶဝ် လွင်ႈၵိၼ်တၢင်းယႅမ်ႉႁဝ်းၼၼ်ႉၼႆဝႃႈ ႁဝ်းဝေႇလႆႈဢၼ်ပဵၼ်ၵွင်ႉၼႆဝႃႈၼႃႇ။ တႃႇတေၺႃးၵွင်ႉၼၼ်ႉၼႆႉ မၼ်း ၵေႃႉၼႆႉလူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉၼႆၸိုင်ၼႆဝႃႈ မၼ်းတေဢမ်ႇလႆႈၺႃး မၼ်းတေလွတ်ႈၽေး ဢၼ်ပဵၼ်ၵဵဝ်ႇလူၺ်ႈလွင်ႈတၢင်းၵိၼ် ပဵၼ်ၵွင်ႉမၼ်းၼေႃႈ ပဵၼ်တွင်ႉပဵၼ်သင်ၸိူဝ်းၼႆႉၼႃႇ။ ဢၼ်ၼႆႉၼႆႉ ၽွၼ်းလီ မၢႆသၢမ် ၼႆႉ ၸဝ်ႈႁဝ်းၶႂ်ႈ ၽႂ်းၽႂ်းၵူၺ်းလူး ၶႂ်ႈႁႂ်ႈမၼ်း တၵႃႇၶဝ်ပွင်ႇၸႂ် လွင်ႈဝႃႈ ၵထိၼ်ႇသၢင်ႇၵၢၼ်း ၽွၼ်းလီမၼ်း။ ၵမ်းၼႆႉ မၢႆသီႇၼၼ်ႉၼႆႉ ၶူဝ်းလူင်တၢင်းမႆႈဝႃႈ ၶူဝ်းလူင်တၢင်းမႆႈ ၸိူင်ႉႁိုဝ်လႄႈၵေႃႈၼႆႉ ႁဝ်းလူင်ၼႆႉ မဵဝ်းၵႃႈၶၼ်ယႂ်ႇၼေႃႈ။ လူင်ၼႆႉ မဵဝ်းဢၼ်ၵႃႈၶၼ်ယႂ်ႇလၢႆလၢႆ ၼႆဝႃႈၼႃႇ။ ၼႆႉပဵၼ်မၢႆသီႇ။ မၢႆႁႃႈၼႆႉသမ်ႉၼႆႉ ၶူဝ်းၶွင်ဢုတ်ႉၸႃႇ ၵဵဝ်ႇလူၺ်ႈလွင်ႈ ပၸ်ႉသီႇဢုတ်ႉၸႃႇၼႆႉ ၵုမ်ႇတဵမ်ထူၼ်ႈလီဝႃႈၼေႃႈ။ ၸင်ႇဝႃႈ လိူဝ်ၵႃႈ ႁႃႈပိူင်ႁႃႈမဵဝ်းၼႆႉၼႆႉ ပေႃးမႃးတူၺ်းၼႆႉ တၵႃႇၶဝ်ၼေႃႈ မၼ်းပဵၼ်ဢၼ်တၢင်းလူႇ မၼ်းပဵၼ်ၼွင်ႁၢင်ႈၶိူင်ႈၽဝႁဝ်း။ ၵူၼ်းႁဝ်းၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢၼ်မႃးၼႆႉၼႆႉ ႁဝ်းတေလႆႈ ႁဝ်းၼႆႉ ၶႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၶႂ်ႈၵႂႃႇငၢႆႈမႃးငၢႆႈ ၶႂ်ႈယူႇလီၵိၼ်ဝၢၼ် ဢၼ်ဝႃႈၼၼ်ႉ။ ဢၵျွင်းဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ လင်ဝႃႈ ၵထိၼတႃႇၼ ဢၼ်ဝႃႈၼႆႉၼႆႉ ၵေႃႉၼႆႉ လူဝ်ႇလႆႈတၢၼ်းၼၼ်ႉၼႆႉ မၼ်းပေႃးပဵၼ်ဢၵျွင်းမၼ်းဝႆႉဢႃႈ ႁေႇတုမူႇလၼေႃႈ။ ၸင်ႇဝႃႈ ၵထိၼတႃႇၼၼႆႉၼႆႉ မၼ်း ဢၵျူဝ်းၽွၼ်းလီမၼ်းၼႆႉ ယႂ်ႇတႄႉတႄႉၼေႃႈ ယႂ်ႇတႄႉတႄႉ။ ၸင်ႇဝႃႈ လိူဝ်ၵႃႈ ၽဝပၢၼ်ပဵၼ်ၵူၼ်းႁဝ်းၼေႃႈ ၼႆႉ တွၼ်ႈတႃႇႁဝ်း ပေႃးတေႁၢင်ႈလီၼၼ်ႉၼႆႉ ႁဝ်းၵေႃႈ ႁႃလွၵ်းႁႃလၢႆးၼေႃႈ မိူၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းၵႂႃႇႁၢင်ႈၶိူင်ႈ ၵႂႃႇမႄးၼႃႈမႄးတႃ မႄးၵူႈလင် မၢင်ၸိူဝ်းမႄးမႃးၼေႃႈ ႁဝ်းၵေႃႈ ၼင်ႇႁိုဝ်ပေႃးတေႁၢင်ႈလီၼၼ်ႉၼႃႇၼႃႇ။ ၵူၺ်းၵႃႈ မိူၼ်ၼင်ႇ ပေႃးႁဝ်းလႆႈလူႇတၢၼ်း မိူၼ်ၼင်ႇ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းဢၵျွင်းၼေႃႈ ၵထိၼတႃႇၼ ဢၵျွင်းၼႆႉ မၼ်းပေႃးၵုမ်ႇထူၼ်ႈလီငၢမ်းၼေႃႈ ၵုမ်ႇထူၼ်ႈတႄႉတႄႉ။ ၸင်ႇဝႃႈ ႁၢင်ႈၶိူင်ႈၽဝ ၵထိၼတႃႇၼၼႆႉ ၵထိၼတႃႇၼၼႆႉ မၼ်းပဵၼ်ဢၵျွင်းတြႃး တႃႇတေႁၢင်ႈၶိူင်ႈယဝ်ႉ။ ႁၢင်ႈၶိူင်ႈဢီႈသင် ႁၢင်ႈၶိူင်ႈၽဝၼႆႉသေဢမ်ႇၵႃး ႁၢင်ႈၶိူင်ႈပၼ်ႁႂ်ႈႁဝ်းလႆႈ ၵူႈၸူဝ်ႈၵူႈၸၢတ်ႈ။ ၵမ်းလိုၼ်းသုတ်းမႃးၼႆႉ ဢၵျူဝ်းၽွၼ်းလီ ၵထိၼတႃႇၼၼႆႉ မီးဝႆႉၸိူင်ႉႁိုဝ်ထႅင်ႈၼႆ ၵေႃႉၼႆႉ လူႇတၢၼ်းသၢင်ႇၵၢၼ်းၵထိၼ်ႇၼႆႉၼႆႉ မၢႆၼိုင်ႈၼႆႉ ဢၵျူဝ်းၽွၼ်းလီၼေႃႈ သၢင်ႇၵၢၼ်းပႅတ်ႇပိူင်ၼႆႉ ၸင်ႇၵွႆႈႁူႉဝႆႉထႅင်ႈၵၼ်ၼႃႇ တၵႃႇႁဝ်းၼေႃႈ။ မၢႆၼိုင်ႈၼႆႉၼႆႉဝႃႈ သီလင်ႁဝ်းၼႆႉ တီႈၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉၼေႃႈ သၢင်ႇၵၢၼ်းဢယၼ်ႇၵေႃႈလီ သၢင်ႇၵၢၼ်းၵထိၼ်ႇၵေႃႈလီဝႃႈ ၵူႈၸူဝ်ႈၵူႈၸၢတ်ႈ ၵူၼ်းၵေႃႉၼၼ်ႉ မၼ်းသႃႇလိူဝ်ႇမၼ်းၼၼ်ႉ တေမိူၼ်သီၶမ်းၼႆဝႃႈ တေမိူၼ်သင်ၵေႃႈ မိူၼ်သီၶမ်းၼႆဝႃႈ။ ၵူၼ်းႁဝ်းၵူႈၵေႃႉၼႆႉ သႃႇလိူဝ်ႇႁဝ်းၼႆႉ မၼ်းမိူၼ်ၵၼ်ၼႃႇၼေႃႈ။ မၢင်ၵေႃႉလမ် မၢင်ၵေႃႉၶၢဝ် မၢင်ၵေႃႉလႅင် မၢင်ၵေႃႉၶွင်ႇ မၼ်းမိူၼ် မၢင်ၵေႃႉလမ် မၼ်းပဵၼ်ၸိူင်ႉၼၼ်ၼႃႇ။ ၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉ သီလိူဝ်ႇမၼ်းၼႃႇ တေပဵၼ်သီၶမ်းၼႆဝႃႈၼေႃႈ သီၶမ်း။ ၵမ်းၼႆႉ မၢႆသွင်ၼႆဝႃႈ မၢႆသွင်ၼႆႉ သမ်ႉပဵၼ်ဢီႈသင်ၼႆ ဢမ်ႇမီးၶႆးဝႃႈ။ ၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉၼႃႇ ဢမ်ႇမီးၶႆးဝႃႈ။ ႁဝ်းၼႃႇ ႁဝ်းၼႆႉ ႁဝ်း ၼႂ်းၶၼ်ႇထႃႇတူဝ်ႁဝ်းၼႆႉၼႆႉ ၵေႃႈမႃး ပေႃးႁိူဝ်ႇဢဝ်ဢွၵ်ႇမႃးၼႆႉၵေႃႈ မေႃပဵၼ်ၶႆးမႃး။ ၵူၼ်းၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉၼႆႉ မၼ်းမီးၶႆးၼႆဝႃႈၼေႃႈ မၼ်းမီးၶႆး။ ၵူၼ်းႁဝ်းၵူႈၵေႃႉၼႆႉ မၢင်ၵေႃႉၶၢဝ်တႄႉၶၢဝ်ယူႇ ၵူၺ်းဝႃႈၶႆးလမ်ၼေႃႈ ဢၢႆတူဝ်ၵေႃႈမေႃမဵၼ် ၼႆၸိူင်ႉၼႆၵေႃႈ မၼ်းမီးၼႃႇၼႃႇ။ ၵူၼ်းႁဝ်းမၼ်းမိူၼ်ၵၼ်ၼေႃႈ ၵူႈၵေႃႉၵူႈၵူၼ်း။ တႄႇဝႃႈ ၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉၼႆႉ မၢႆသွင် ဢၵျူဝ်းမၼ်းၼႆႉ ဢမ်ႇမီးၶႆး။ ၵမ်းၼႆႉ မၢႆသၢမ်ၼႆႉ မၼ်းႁဵတ်းႁိုဝ်ဝႃႈဝႆႉတႄႉ ငဝ်းတူဝ်မၼ်းၼႆႉ လႅင်းဝႆႉဝႆႉၼႃႇ ငဝ်းတူဝ်မၼ်းၼႃႇၼႃႇ။ ပေႃးဝႃႈ ၵေႃႉၼႆႉ လူႇတၢၼ်းသၢင်ႇၵၢၼ်းၼၼ်ႉ ငဝ်းတူဝ်မၼ်းၼႆႉ လႅင်းဝႆႉ ႁိူဝ်ႈဝႆႉဝႃႈ ၼေႃႈ ႁိူဝ်ႈဝႆႉ။ မိူဝ်ႈၵၢပ်ႈပၢၼ် ၽြႃးပဵၼ်ၸဝ်ႈ ဢၼ်ပဵၼ် ဢုပလဝၼ်ႇထေႇရီမၼႆႉ ၸဝ်ႈတၵႃႇၶဝ် ယၢမ်ႈငိၼ်းၼေႃႈ။ ဢုပလဝၼ်ႇထေႇရီမၼႆႉၼႆႉ ပေႃးဝႃႈမၼ်းယူႇၼႂ်းလပ်းသိင်ႇၼႆႉ ၾႆးဢမ်ႇၼူၵ်ႇၵႆႉဝႃႈ တၵႃႇၶဝ် တၢင်းႁၢင်ႈလီမၼ်းၼႆႉၼႃႇ။ မၼ်းပဵၼ်ၽၢႆႇသၢႆႉမိုဝ်း ဢၵသႃႇဝိၵ တပႄးၽြႃးပဵၼ်ၸဝ်ႈႁဝ်း။ ဢၼ်ၼႆႉၵေႃႈ ပိူဝ်ႈဢီႈသင် ဢုပလဝၼ်ႇထေႇရီမၼႆႉၼႆႉ မၼ်းသမ်ႉႁၢင်ႈလီထၢၼ်ႇၼႆႉၼႆႉ မႃးတူၺ်းၶိုၼ်း ၸၢတ်ႈၵျွင်းဝၼ်းၼင်ႇမၼ်းၼႆႉၼႆႉ ၵွပ်ႈပိူဝ်ႈ မၼ်းလႆႈလူႇတၢၼ်းသၢင်ႇၵၢၼ်းမႃး တီႈပိတ်ႉၸေႇၵပုတ်ႉထၶဝ်ၸဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူႈၸူဝ်ႈၵူႈၸၢတ်ႈၼႆႉ မၼ်းလႆႈပဵၼ်ႁၢင်ႈလီတႄႉတႄႉၼႆဝႃႈ။ ပေႃးဝႃႈမၼ်းၵေႃႈယူႇၼႂ်းလပ်းသိင်ႇၼႆႉ တမ်းဢမ်ႇၼူၵ်ႇဝႃႈ ၾႆးဢမ်ႇၼူၵ်ႇၵႆႉဝႃႈ လႅင်းဝႆႉဝႃႈ ၼေႃႈ။ ဢၼ်ၼႆႉပဵၼ်မၢႆသၢမ်ၼေႃႈ။ မၢႆသီႇၼႆႉသမ်ႉၼႆႉ ၼိူဝ်ႉၼင်ဢူၼ်ႈဢွၼ်ႇၼႆဝႃႈ၊ ၼိူဝ်ႉၼင်ၼႆႉဢူၼ်ႈဢွၼ်ႇ။ ၵူၼ်းႁဝ်းမၢင်ၸိူဝ်း ၶၢဝ်ၵေႃႈၶၢဝ်ယူႇ ၼေႃႈ သီလိူဝ်ႇၵေႃႈၸႃႉ သီလိူဝ်ႇမၼ်းၼႆႉ ဢူၼ်ႈဢွၼ်ႇမႃးၵေႃႈ သမ်ႉၸႃႉထႃႉတေႃႇၼႆဝႃႈၼေႃႈ။ ၵူၺ်းၵႃႈဝႃႈ ၼႆ ၵူၼ်းၵေႃႉၼႆႉ လူႇတၢၼ်းသင်ႇၶႃႇၼၼ်ႉ ၼိူဝ်ႉလင်မၼ်းၼႆႉ ဢူၼ်ႈဢွၼ်ႇလီၼႆဝႃႈ။ ၼႆႉပဵၼ်မၢႆသီႇဢႃႉၼေႃႈ ၽွၼ်းလီမၼ်း။ ၵမ်းၼႆႉ မၢႆႁႃႈ ၶူဝ်းၶွင်သီၸေးၼႆႉ မိူဝ်ႈၵႆႈဝႃႈမႃးၼေႃႈ လႄႈ ဢၼ်ပဵၼ်ဢႃႇၼိသိင်ႇၵထိၼ်ႇၼၼ်ႉၼႆႉ မၼ်းပႃးဝႆႉ ၶူဝ်းၶွင်ဢၼ်ႁဝ်းလႆႈလူင်းၶူဝ်းလူင်းတၢင်းမႆႈႁဝ်းၼၼ်ႉၼႆဝႃႈ သီမၼ်း တေလႆႈလူင်းၸေး ၼေႃႈ။ မၢင်ၵေႃႉၼႆႉ ႁဝ်းၸဵၵ်ႉဢၼ်ၶွင်ႇဢႃႈ ၸဵၵ်ႉဢၼ်လႅင်ဢႃႈ ၸဵၵ်ႉဢၼ်လိူင်ဢႃႈ ၸဵၵ်ႉဢၼ်လမ်ဢႃႈ ၸဵၵ်ႉဢၼ်လႄႇ မဵဝ်းၼႆႉ မဵဝ်းၼႆႉဢႃႈ ၼႆၼေႃႈ ဢၼ်ၶဵဝ်ဢႃႈ ၵေႃႈပဵၼ်သီတင်းၼူင်တင်းၼၢႆၼႆ ၼႆဝႃႈ။ ၵေႃႉၼႆႉ လူႇတၢၼ်းသင်ႇၶႃႇၵထိၼ်ႇၼၼ်ႉ လူႇတၢၼ်းသင်ႇၶႃႇၼၼ်ႉ ၼႆဝႃႈ ၶူဝ်းၶွင်ဢၼ်မၼ်း ၶူဝ်းၼုင်ႈတၢင်းမႆႈမၼ်းၼၼ်ႉ တေလႆႈလူင်းသီဢၼ်ၸေးၸေးမၼ်း ဢယွင်ႇမၼ်းၼႃႇၼေႃႈ ဢယွင်ႇသူင်ႇၼႆ ပိူၼ်ႈဝႃႈၼေႃႈ ၵႂၢမ်းမၢၼ်ႈၶဝ်ဝႃႈ ဢယွင်ႇသူင်ႇ ၼႆႉပဵၼ်ၽွၼ်းလီမၢႆႁႃႈ လူႇတၢၼ်းသင်ႇၶႃႇၼႆႉၼႃႇ။ ၵမ်းၼႆႉ မၢႆႁူၵ်းၼေႃႈ လႅင်းၵမ်ႇ ၼႆဝႃႈၼႃႇ ၶူဝ်းၶွင်လႅင်းၵမ်ႇ ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈႁဝ်းလႆႈလူႇတၢၼ်းသင်ႇၶႃႇ သီၶဝ်ၸဝ်ႈ သီၸဝ်ႈသြႃႇယၢၼ်းသင်ႇၶႃႇၶဝ်ၸဝ်ႈၼႆႉ ပဵၼ်သီလိူင်သီလႅင်းၵၼ်ၼမ်ၼႃႇ သီလိူင်ဢႆႈ သီလႅင်းဢႆႈ ယဝ်ႉၵေႃႈ သီလႅင်းဢႆႈ သီၵမ်ႇဢႆႈ ၸိူဝ်းၼႆႉၼႃႇ။ ဢၼ်ၼၼ်ႉၼႆၵေႃႈၼႆႉ မၢႆႁူၵ်းၼႆႉၼႆႉ ၶူဝ်းလူင်တၢင်းမႆႈၼႃႇ ၼႆဝႃႈ ၸၢင်ႈၼႆႉလူင်းသီဢၼ်ပဵၼ်သီလႅင်းသီၵမ်ႇၼႆႉ ၵၼ်ၼမ်ၼႆဝႃႈ။ ၼႆႉပဵၼ်မၢႆႁူၵ်း။ ၵမ်းၼႆႉ မၢႆၸဵတ်း ၽွၼ်းလီၼႆႉ ၼႆႉလူင်းၶူဝ်းလူင်းမဵဝ်းလႂ်ၼႆႉ ၶူဝ်းလူင်းဢၼ်ၽိူၵ်ႇၸိုၼ်ႈၶၢဝ်သႂ် မိူၼ်ၼင်ႇ ယေႃးၵီႇႁဝ်းၶဝ်လူင်းၼေႃႈ။ လၢႆးယေႃးၵီႇႁဝ်းၶဝ်လူင်းသီၽိူၵ်ႇ မိူၼ်ၼင်ႇမိူင်းထႆးၼႆႉဝႃႈ လၢႆးၶၢဝ်ၸိူဝ်းၼႆႉၼႆႉ ပိူၼ်ႈလူင်းသီၽိူၵ်ႇ မိူၼ်ၼင်ႇၶၢဝ်ႁဝ်းၶဝ်ၼႆႉၵေႃႈ လူင်းဢၼ်ပဵၼ်သီၶွင်ႇ ၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉၼႃႇ ၽိူၵ်ႇ သီၽိူၵ်ႇၼႆဝႃႈၼႃႇ။ ၵမ်းၼႆႉ မၢႆၸဵတ်း ၵမ်းလိုၼ်းမႃးၼႆႉ ၶူဝ်းလူင်တၢင်းမႆႈ မဵဝ်းလႂ်ၼႆႉ မဵဝ်းႁိုဝ်မၢပ်ႇမၢပ်ႇ ၼေႃႈ။ ၸိူဝ်းၼၼ်ႉၼႆႉၵေႃႈ ၸၢင်ႈလႆႈလူင်းၼႆဝႃႈ ပဵၼ်ၶူဝ်းၶွင်ဢၼ်ႁၢင်ႈလီလီမၼ်းၼႃႇ။ ၸင်ႇဝႃႈ ၸဝ်ႈလႆႈမႃးၶႆႈလီလွင်ႈဝႃႈ ဢေႃႈ ၸီႇဝရတႃႇၼ ဢၼ်တူလူႇၵႂႃႇၼႆႉ မၼ်းမီးၽွၼ်းလီသင်တႄႉတႄႉ ၼေႃႈ။ ႁဝ်းလႆႈႁူႉဝႆႉ ၸင်ႇဝႃႈ လႄႈၼႆႉ ၽွၼ်းလီမၼ်း မိူၼ်ၼင်ႇဝႃႈယဝ်ႉၼေႃႈ ၶႆႈလီမႃး ၽၢႆႇလေႃးၵီႇ ပေႃးႁဝ်းမႃးတူၺ်းၼႆႉ မၼ်းပဵၼ်တႃႇႁဝ်းႁၢင်ႉၶိူင်ႈ ႁၢင်ႉၶိူင်ႈ ပေႃးဝႃႈႁဝ်းၼႆႉၼႆႉ မၼ်းတေလႆႈ မၢင်ပွၵ်ႈလႆႈဢဝ်ၶူဝ်းလူင်တၢင်းမႆႈႁၢင်ႉၶိူင်ႈ ၵႆႉၵၼ်ၼမ်ၼမ် လေႃးၵုတ်ႉတရႃႇၼႆႉ ႁဝ်းတေလႆႈဢဝ်သင်ႁၢင်ႉၶိူင်ႈ ၸႂ်ႁဝ်းႁၢင်ႉၶိူင်ႈဝႃႈ ၸႂ်ႁဝ်းႁၢင်ႉၶိူင်ႈ ၼေႃႈ။ ၸင်ႇဝႃႈ ၵထိၼတႃႇၼၼႆႉ ၵထိၼတႃႇၼ မၼ်းပဵၼ်ၵႃႇလတႃႇၼဢၼ်ၼိုင်ႈၼႃႇၼႃႇ။ ၵႃႇလတႃႇၼ ပဵၼ်ၶၢဝ်းယၢမ်း 1 လိူၼ် 1 ပီ ၸင်ႇၵွႆႈမီး 1 လိူၼ် 1 လိူၼ်ၼႆႉ သမ်ႉမီး ပဵၼ်ဝၼ်းပဵၼ်ဝၼ်းမၼ်းၵွႆးလူး။ တႄႇၸႃႉဝၼ်းလိူၼ် 11 လွင်ႈၶမ်ႈ မႂ်ႇတေႃႇထိုင်လိူၼ် 12 မူၼ်း လႄႈ ၶၢဝ်းတၢင်းလိူၼ်ၼႆႉ ႁဝ်းလႆႈလူႇလႆႈၶၢဝ်းလၢႆၵွႆး။ ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈမၼ်းၽွၼ်းလီ မၼ်းမီးဝိၼႄး ဝိၼႄးသီးၵၢၼ်း ပၵ်းပိူင်ဝိၼႄးဝႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ မၼ်းၽွၼ်းလီယႂ်ႇ။ ပေႃးဝႃႈၽွၼ်းလီမၼ်းၸိူဝ်းၼႆႉ ႁဝ်းၵုမ်ႇထူၼ်ႈယဝ်ႉၼႆ မိူၼ်ၼင်ႇဝႃႈမႃး ၼေႃႈ ဢၼ်ပဵၼ်ၼၢင်းဢုပလဝၼ်ႇ ထေႇရီမၼႆႉၼႆႉ ႁၢင်ႈလီသေဢမ်ႇၵႃး ၵမ်းၼႆႉၼႆႉ ပေႃးဝႃႈပဵၼ်ၼၢင်းယိင်းဝႃႈ ၵေႃႉၼႆႉလူႇတၢၼ်းသင်ႇၶႃႇၼၼ်ႉၼႆႉ ၵမ်းလိုၼ်းၽဝမၼ်းၼၼ်ႉ မၼ်းတေလႆႈလူင်းမႁႃႇရတႃႇတၼ်ႇသႃႇ ၼေႃႈ ၵဝ်ႉၵတေႇ ၵိုင်ႇၵႃႈၶၼ်မၼ်းၼႆႉၼႆႉ ၵဝ်ႉၵတေႇဝႃႈ ၼေႃႈ ၵဝ်ႉၵတေႇ မႁႃႇရတႃႇတၼ်ႇသႃႇ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆႉ မီးၼၢင်းယိင်းသၢမ်ၵေႃႉၵူၺ်း လႆႈလူင်းၼႆၼႃႇ။ မၢႆၼိုင်ႈ ၼၢင်းဝိသႃႇၶႃႇ၊ မၢႆသွင် ၼၢင်းမႃႇၼိၵႃႇ၊ မၢႆသၢမ် ၼၢင်းသုမၼတေႇဝီႇၼႆႉ မီးၶဝ်သၢမ်ၵေႃႉ။ ၼႆႉပဵၼ်ၽၢႆႇၼၢင်းယိင်းၼႃႇ။ ၼႆႉလူင် ဢၼ်ပဵၼ်ၶူဝ်းၶွင်မႁႃႇရတႃႇ ဢၼ်ပဵၼ်ၵႃႈၶၼ်မၼ်း ၵိုင်ႇထိုၵ်ႈၵဝ်ႉၵတေႇၼၼ်ႉၼႆလႄႈ ၵမ်းလိုၼ်းသုတ်းမႃး လႆႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ ဢရိယႃႇပုၵ်ႉၵူဝ်ႇ လႆႈႁူႉထမ်းသၸ်ႉၸႃႇသေလႄႈ ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ လႆႈဢွၵ်ႇပူၼ်ႉမူၼ်ႉၼွတ်ႈလႆႈ တုၵ်ႉၶသမ်ႇသရႃႇၵႂႃႇ ၼႆၼေႃႈ။ ၽွၼ်းလီ ၸီႇဝရတႃႇၼ ၵထိၼတႃႇၼၼႆႉ မၼ်းယႂ်ႇတႄႉတႄႉၼေႃႈ တွၼ်ႈတႃႇၼၢင်းယိင်းၼႃႇ။ ၵမ်းၼႆႉ တွၼ်ႈတႃႇၵူၼ်းၸၢႆးဝႃႈ ၵမ်းၼႆႉ ၼေႃႈ ၼၢင်းယိင်းသေဢမ်ႇၵႃး ၵူၼ်းၸၢႆး ၵူၼ်းၸၢႆးၵေႃႉၼႆႉ လူႇတၢၼ်းသင်ႇၵၢၼ်းမႃးၼၼ်ႉၼႆဝႃႈ ၵမ်းလိုၼ်းသုတ်းမႃးၼႆႉ တေလႆႈပဵၼ်ၸိူင်ႉႁိုဝ် တေလႆႈပဵၼ် ဢေႇႁိ ၽိၵ်ႉၶု ရႁၢၼ်း ဢေႇႁိ ၽိၵ်ႉၶု ရႁၼ်ႇတႃႇပုၵ်ႉၵူဝ်ႇၼႆႉ ဢေႇႁိ ၽိၵ်ႉၶု ရႁၢၼ်းပုၵ်ႉၵူဝ်ႇၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈရႁၢၼ်းၵေႃႉဢၼ်ဢမ်ႇလူဝ်ႇ ၶဝ်ႈလိူဝ်သိမ်ႇလႄႈ ဢမ်ႇၼႆႉငႅပ်ႈၵမ်ႇမဝႆႉလႄႈ ပဵၼ်ၸဝ်ႈပဵၼ်ၸၢင်းၼေႃႈ။ လႄႈပဵၼ် ဢေႇႁိ ၽိၵ်ႉၶု ရႁၢၼ်းတႃႇပုၵ်ႉၵူဝ်ႇ ၵမ်းလိုၼ်းသုတ်းမႃး။ ဢၼ်ၼႆႉၼႆႉၵေႃႈ မီးၸၢတ်ႈၵျွင်းမၼ်းၼေႃႈ မႁႃႇၵပ်ႉပိၼၼႆႉ ၶုၼ်ႁေႃၶမ်း မႁႃႇၵပ်ႉပိၼၶဝ် တင်းၼၢင်းၸုမ်ႉၶုၼ်ႁေႃၶမ်း မေးၼၢင်းမၼ်းၸဝ်ႈ ဢမၢတ်ႈၽွင်းမိူင်းမၼ်း တပႄးမၼ်းၼႆႉ တင်းမီး 1000 ၵေႃႉၼေႃႈ။ ၸိူဝ်းဢၼ်ပႃးတင်းမေးၶဝ်ၸိူဝ်းၼၼ်ႉၼႆႉၵေႃႈ ပွင်ႇဝႃႈပဵၼ် 2000 ၵေႃႉ။ ၶဝ်ၸိူဝ်းၼႆႉၼႆႉ ဢၼ်ပဵၼ်မႁႃႇၵပ်ႉပိၼၶဝ်ၼႆႉၼႆႉ မိူဝ်ႈၽွင်းၶဝ်လႆႈငိၼ်း တမ်ႈတီႈၵူၼ်းၵႃႉ လုၵ်ႉတီႈမိူင်းသႃႇဝတ်ႉထိ လႆႈၽႅဝ်မႃးမိူင်းၶဝ်ၼၼ်ႉ လႆႈငိၼ်းဝႃႈ ၽြႃးပဵၼ်ၸဝ်ႈၵေႃးတမ ပုတ်ႉထ ပုတ်ႉထ လႆႈပေႃႇၸိုဝ်ႈမီးမႃးၼႂ်းလေႃးၵယဝ်ႉၼႆ လႆႈငိၼ်းၶေႃႈၵႂၢမ်းဝႃႈ ပုတ်ႉထ လႆႈသမ်ႉပေႃးလိုမ်းႁၢင်ႈလိုမ်းတူဝ်ၵႂႃႇဝႃႈ။ ပေႃးလႆႈထၢမ်ၶိုၼ်း မႂ်းဝႃႈသင်ၵေႃႈ ပုတ်ႉထ ၽြႃးပဵၼ်ၸဝ်ႈႁဝ်း လႆႈႁၼ် လႆႈၵႂႃႇဝႆႈသႃမႃး တမ်ႈတီႈမိူင်းသႃႇဝတ်ႉထိၼႆ လႆႈငိၼ်းၼႆႉ မၼ်းၸူမ်း ၸူမ်းၼႆႉ ၵွပ်ႈပိူဝ်ႈဝႃႈ ၵူႈၸူဝ်ႈၵူႈၸၢတ်ႈၼႆႉၼႆ ထၢတ်ႈမၼ်းပေႃးမီးဝႆႉဢႃႈၼေႃႈ ထၢတ်ႈဢၼ်ပဵၼ်သူႇတေႃႇၵွင်း ႁၢင်ႈၶိုင်မႃး ပေႃးလၢႆၸူဝ်ႈလၢႆၸၢတ်ႈလၢႆၽဝယဝ်ႉ ၶဝ်တင်းလၢႆၵမ်ႇၽႃႇယဝ်ႉ။ ၵွပ်ႈပိူဝ်ႈထၢတ်ႈဢၵျွင်း ပႃႇရမီႇတတ်းၶၼ်ႇမၼ်းၼၼ်ႉ မၼ်းပေႃးမီးဝႆႉလႄႈ မၢၵ်ႇႁူဝ်ၸႂ်ယဝ်ႉ လႄႈထၢတ်ႈမၼ်းဝႆႉယဝ်ႉလႄႈ ပေႃးဝႃႈလႆႈငိၼ်းဝႃႈ ၽြႃးၼႆႉ သမ်ႉပေႃးလိုမ်းၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၽိူဝ်ႇဝႃႈၶႂ်ႈလီဝႃႈ ၽြႃးပဵၼ်ၸဝ်ႈပေႃႇယဝ်ႉ တြႃးၵေႃႈပေႃႇယဝ်ႉ သင်ႇၶႃႇၶဝ်ၸဝ်ႈၵေႃႈပေႃႇယဝ်ႉ မီးမႃးလႄႈလေႃးၵယဝ်ႉၼႆ လႆႈငိၼ်းၵႂၢမ်းသၢမ်ၶေႃႈၼႆ ပၼ်ဢၼ်ပဵၼ်ၵူၼ်းၵႃႉၸိူဝ်းၼၼ်ႉ ၼိုင်ႈၵေႃႉ 300,000 300,000 ဝႃႈၼႃႇ။ တႃႇၶေႃႈဝႃႈ ၽြႃးၼႆႉၶေႃႈၼိုင်ႈ တြႃးၼႆႉၶေႃႈၼိုင်ႈ သင်ႇၶႃႇၼႆႉၶေႃႈၼိုင်ႈၼႆ သၢမ်ၶေႃႈၼႆႉ 300,000 ပၼ်ဢၼ်ပဵၼ်ၵူၼ်းၵႃႉၸိူဝ်းၼၼ်ႉၼႆလႄႈ ၽွင်းမိူဝ်ႈၼၼ်ႉၼႆႉ ၵဝ်ၶိုၼ်း သင်ႇဢၼ်ပဵၼ်ၵူၼ်းၵႃႉၶဝ်ၸိူဝ်းၼၼ်ႉ ပေႃးသူၽႅဝ်ၵႂႃႇ ၼႂ်းမၢၼ်ႈ ၼႂ်းမိူင်း ၼႂ်းဝဵင်းႁဝ်း ၼႂ်းႁၢင်ႈၼႂ်းႁူဝ် ပေႃးၼႆၸိုင်ဝႃႈ ၵေႃႈမွၵ်ႇ ၵႃႈမွၵ်ႇ ဢၼ်ပဵၼ်ၸိုင်ႈၼၢင်းႁဝ်း ၼၢင်းမိၵ်ႈၽယႃးႁဝ်းၶဝ်သေ ၼႆႉ ႁႂ်ႈဢုပ်ႉပိူင်ႇၽွင်းငမ်းၵႂႃႇ ႁၢင်ႈႁေႃၸိူဝ်းၼႆႉၼႆႉ ၸုၼ်းသူဢုပ်ႉပိူင်ႇၵႂႃႇၵူၺ်းယဝ်ႉ။ ၸိူဝ်းတူၼ်ႈၼႆႉတႄႉ တူၺ်းတေၵႂႃႇၸူးၽြႃးပဵၼ်ၸဝ်ႈႁေ တေၵႂႃႇႁဵတ်းၸဝ်ႈရႁၢၼ်းၵူၺ်းယဝ်ႉၼႆ ဢွၼ်ၵၼ်ဢွၵ်ႇၶၢဝ်းတၢင်းမႃး တႃႇတေၽိုင်မိူင်းသႃႇဝတ်ႉထိၼႆႉၼေႃႈ။ ဢေႃႈ ၶၢဝ်းတၢင်းမႃး သမ်ႉပိူဝ်ႈဢမ်ႇသိူဝ်းလပ်းသိူဝ်းလွၼ်း ၶႂ်ႈႁၼ်ၽြႃးပဵၼ်ၸဝ်ႈ ၽိူဝ်ႇၽႅဝ်မႃး ၸမ်တေၽႅဝ်မိူင်းသႃႇဝတ်ႉထိၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ တူၺ်းလိူဝ်လေႃးၵ ဢေႃႈ မိူဝ်ႈၼႆႉ ဢၼ်ပဵၼ်မႁႃႇၵပ်ႉပိၼၶဝ် 1000 ၵေႃႉၼႆႉ တေမႃးၸူးၵဝ်ၽြႃးပဵၼ်ၸဝ်ႈ ၶဝ်ၸိူဝ်းၼႆႉ တေလႆႈပဵၼ်ရႁၼ်းတႃႇပုၵ်ႉၵူဝ်ႇ တေလႆႈတြႃးတူႉတြႃးမျၢတ်ႈ ၼႆ ၽြႃးပဵၼ်ၸဝ်ႈႁဝ်းၼႆႉ လုၵ်ႉတီႈမိူင်းသႃႇဝတ်ႉထိ ဢွၵ်ႇမႃးတၢင်းႁူဝ်ဝဵင်း မႃးပႂ်ႉတီႈ တၢင်းၽၵ်းတူဝဵင်း ဢမ်ႇၸမ်ၵႆ တႂ်ႈတူၼ်ႈမႆႉၼၼ်ႉသေလႄႈ ပႂ်ႉဢၼ်ပဵၼ် မႁႃႇၵပ်ႉပိၼ ၶုၼ်ႁေႃၶမ်း ၶုၼ်ႁေႃၶမ်းမႁႃႇၵပ်ႉပိၼၶဝ်ၼေႃႈ တင်းဢမၢတ်ႈၽွင်းမိူင်းမၼ်း 1000 ၵေႃႉ ၽိူဝ်ႇၽႅဝ်မႃးတမ်ႈတီႈၽြႃးပဵၼ်ၸဝ်ႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇႁေႃးတြႃးၼေႃႈ ၸင်ႇႁေႃးတြႃး။ ပေႃးဝႃႈႁေႃးတြႃးယဝ်ႉၼႆ ၶဝ်ၼႆႉၵေႃႈလႆႈထွမ်ႇၼႆၵေႃႈလႆႈတြႃးၵႂႃႇ။ ၽွင်းမိူဝ်ႈၼၼ်ႉၼႆ ၶဝ်ၵေႃႈယွၼ်းႁဵတ်းၸဝ်ႈရႁၢၼ်းၼေႃႈ ယွၼ်းႁဵတ်းၸဝ်ႈရႁၢၼ်း။ ပေႃးယွၼ်းႁဵတ်းၸဝ်ႈရႁၢၼ်းယဝ်ႉၼႆ ၽြႃးပဵၼ်ၸဝ်ႈတေၶိုၼ်းတူၺ်း ဢေႃႈ ၶဝ်ၸိူဝ်းၼႆႉ မိူဝ်ႈၵွၼ်ႇဝၼ်းၼင်ႇၼၼ် ၸွင်ႇၶဝ်ယၢမ်ႈလႆႈလူႇသင်ႇၵၢၼ်းမႃးႁိုဝ်ၼႆ တူၺ်း။ ပေႃးဝႃႈတူၺ်းၼႆၵေႃႈ မိူဝ်ႈၵၢပ်ႈၵွၼ်ႇ မိူဝ်ႈၵၢပ်ႈပၢၼ်ၶုၼ်ၵတ်ႉသပ ၽြႃးပဵၼ်ၸဝ်ႈႁဝ်းၼၼ်ႉ ၶဝ်ၸိူဝ်းၼႆႉ လႆႈလူႇတၢၼ်းသင်ႇၵၢၼ်း ပိတ်ႉၸေၵပုတ်ႉထ ရႁၼ်းတႃႇပုၵ်ႉၵူဝ်ႇၶဝ်ၸဝ်ႈမႃးႁေလႄႈ ပေႃးၸိုဝ်ႈမီးမႃးၼႂ်းၺၢၼ်ႇမၼ်းၸဝ်ႈႁေ ၸင်ႇမႃး ဢေႃႈ ၶဝ်ၸိူဝ်းၼႆႉ ၶဝ်ပေႃးလႆႈလူႇမႃးယဝ်ႉၼႆၼႆ ပေႃးဝႃႈႁူႉၸိူင်ႉၼၼ်ယဝ်ႉလႄႈ ၽြႃးပဵၼ်ၸဝ်ႈၸင်ႇႁွင်ႉဝႃႈ ဢေႇႁိ ၽိၵ်ႉၶု။ ပေႃးဝႃႈႁွင်ႉဝႃႈ ဢေႇႁိ ၽိၵ်ႉၶု လႄႈ ပွင်ႇဝႃႈ မႃးလႄႈ ၶဝ်ႈမႃးလႄႈ သႃႇသၼႃႇၵဝ်လႄႈ မႃးၵျၢင်ႉၵမ်တြႃးလႄႈၼႆ ႁွင်ႉၸိူင်ႉၼၼ်။ ပေႃးႁွင်ႉၸိူင်ႉၼၼ်ၼႆၵေႃႈ ဢၼ်ပဵၼ်ႁၢင်ႈၽၢင် ဢၼ်ပဵၼ်ၶုၼ်ႁေႃၶမ်း ဢၼ်ပဵၼ်ၶူဝ်းၼုင်ႈတၢင်းမႆႈၶဝ်ၸိူဝ်းၼၼ်ႉ ႁၢႆၵႂႃႇသေ ပဵၼ်ၸဝ်ႈရႁၢၼ်းမႃးၵမ်းသိုဝ်ႈ။ ဢမ်ႇတၵ်းလူဝ်ႇထႃႁူဝ် ဢမ်ႇတၵ်းလူဝ်ႇ မိူၼ်ၼင်ႇႁဝ်းထႃႁူဝ်ၼေႃႈ ၸဝ်ႈသၢင်ႇၸဝ်ႈၸၢင်းၶဝ်ၼၼ်ႉ ပဵၼ်ၸိူင်ႉၼၼ်ၼႆဝႃႈ ႁၢင်ႈၵူၼ်းႁိူၼ်းၼၼ်ႉ မွတ်ႇၵႂႃႇ ၶိုၼ်းပဵၼ်ႁၢင်ႈမုၼ်ၸဝ်ႈမႃးၵမ်းသိုဝ်ႈၼႆဝႃႈ။ ၼႆႉပဵၼ်ဢၵျူဝ်းၽွၼ်းလီ တႃႇၵူၼ်းၸၢႆးၼေႃႈ။ ၵေႃႉၵူၼ်းၸၢႆး ဢၼ်လႆႈလူႇတၢၼ်းသင်ႇၵၢၼ်းၼၼ်ႉ မၼ်းမီးၽွၼ်းလီၸိူင်ႉၼႆၼႆႉ။ ၵမ်းလိုၼ်းမႃးၼႆႉၵေႃႈ ဢၼ်ပဵၼ်မေးၼၢင်းၶဝ်ၸဝ်ႈၼေႃႈ မႁႃႇၵပ်ႉပိၼၶဝ်ၼၼ်ႉၼႆႉၵေႃႈ ၼႆႉ လႆႈငိၼ်းဝႃႈ ၸဝ်ႈၽူဝ်ၶဝ်လႆႈၵႂႃႇႁဵတ်း ၸဝ်ႈရႁၢၼ်းယဝ်ႉ ၵႂႃႇၸူးပေႃး ပုတ်ႉထၵေႃးတမယဝ်ႉၼႆ မိူဝ်ႈၽွင်းဢၼ်ပဵၼ် ၵူၼ်းၵႃႉၶဝ်ၸိူဝ်းၼၼ်ႉ ၵႂႃႇၶႆႈလီႁႂ်ႈ ၼင်ႇဝႃႈ ၶုၼ်ႁေႃၶမ်းသင်ႇမႃးၸိူင်ႉၼႆၸိူင်ႉၼႆၼၼ်ႉၼႆ ၶႆႈလီ ၶဝ်ၼႆႉၵေႃႈမိူၼ်ၵၼ်ဝႃႈ ပေႃးဝႃႈလႆႈငိၼ်းၵေႃႉၵႂၢမ်းဝႃႈ ၽြႃး တြႃး သင်ႇၶႃႇ သၢမ်ၶေႃႈၼႆႉ ၶိုၼ်းပၼ်တိူဝ်းၼေႃႈ ၼိုင်ႈၵေႃႉ 200,000 200,000 ၼိုင်ႈၶေႃႈ 200,000 200,000 ဝႃႈ။ မိူဝ်ႈၵႆႈ မႁႃႇၵပ်ႉပိၼၶဝ်ၼႆႉ ပၼ် 100,000 ၵူၺ်း၊ ဢမႄႈၼၢင်းမိၽယႃးၶဝ်ၼႆႉ ၸမ်ပၼ် 200,000 ဝႃႈ။ ႁဵတ်းၼၼ်ၼႆယဝ်ႉ ၸင်ႇဝႃႈ ၸဝ်ႈၽူဝ်ၵေႃႈ တမ်းဢမ်ႇၶႂ်ႈလႆႈဢဝ်ႁၢင်ႈႁူဝ်ၼႆႉ တမ်းဢမ်ႇၶႂ်ႈယူႇလႂ်ႁိူၼ်းၼႂ်းယေး ပေႃးၶဝ်တင်းၵႂႃႇလႆႈၼႆ ၵဝ်လႆႈလူးၼႆ ဢၼ်ပဵၼ်ၼၢင်းၶုၼ်ႁေႃၶမ်းၼၼ်ႉၼႃႇ မၼ်းဝူၼ်ႉ ၶုၼ်ႁေႃၶမ်း ထုမ်ႇပႅတ်ႈလမ်ႇၼၢႆး ၵဝ်ၸမ်တေဢဝ်ဢိုၼ်ၼၼ်ႉၼႆ ဢမ်ႇပဵၼ်ဝႃႈ ၵဝ်တေဢမ်ႇမႆႈၸိူင်ႉၼၼ် ၵဝ်ၵေႃႈဢမ်ႇယူႇလႂ်ႁၢင်ႈႁေႃၼႆႉၼႆ ၸင်ႇၶိုၼ်းသင်ႇလုၵ်ႈသင်ႇလၢၼ်မၼ်းၼႆႉ ဢွၼ်ၵၼ်တင်း ဢၼ်ပဵၼ်ဢမၢတ်ႈၽွင်းမိူင်း မီးဢမၢတ်ႈၽွင်းမိူင်းၶဝ်ႁဵင်ၵေႃႉ လႄႈၵေႃႈ ၼၢင်းယိင်းႁဵင်ၵေႃႉၼႆႉၵေႃႈ ဢွၼ်ၵၼ်ၵႂႃႇၸူးၽြႃးပဵၼ်ၸဝ်ႈႁဝ်းၶိုၼ်း။ ပေႃးဝႃႈၽႅဝ်တီႈၽြႃးပဵၼ်ၸဝ်ႈႁဝ်းၼႆၵေႃႈၼႆႉ လႆႈထွမ်ႇတြႃး ၼႆႉတြႃးထူးတြႃးမျၢတ်ႈလႄႈ ယွၼ်းႁဵတ်း ၸဝ်ႈရႁၢၼ်းၼၢင်းယိင်း ၼေႃႈ ၸဝ်ႈရႁၢၼ်းၼၢင်းယိင်း ၼၼ်ႉၼႆၵေႃႈမိူၼ်ၵၼ် ၽြႃးပဵၼ်ၸဝ်ႈၵေႃႈ လႆႈတူၺ်းဢၼ်ပဵၼ်ဢတိတ်ႉၵႃႇလ ၶဝ်ၼၼ်ႉၼႆလႄႈ ၶဝ်ၸွင်ႇၶဝ်လႆႈလူႇတၢၼ်းသင်ႇၵၢၼ်းမႃးႁိုဝ်ၼႆ ၶဝ်ၵေႃႈလႆႈလူႇမႃးမိူၼ်ၵၼ်ၼေႃႈ။ ၵွပ်ႈပိူဝ်ႈလႆႈလူႇမႃးၸိူင်ႉၼၼ်ၼႆလႄႈ ၽြႃးပဵၼ်ၸဝ်ႈၵေႃႈ တေႁွင်ႉ ဢေႇႁိ ၽိၵ်ႉၶုၼီႇၼေႃႈ ၽိၵ်ႉၶုၵႆႉၵဝ်ဢႃႈ ရႁၢၼ်းၼၢင်းယိင်းၸိူဝ်းၼႆႉၼႆၵေႃႈ ၼႆ ၶဝ်ၵေႃႈလႆႈလုင်းသင်ႇၵၢၼ်းၼႆ ၵမ်းၼိုင်ႈမႃးၵေႃႈ လႆႈတြႃးထူးတြႃးမျၢတ်ႈ ပဵၼ်ရႁၢၼ်းတႃႇမႃး ရႁၢၼ်းတႃႇၼၢင်းယိင်းၶဝ်ၵႂႃႇ မိူၼ်ၵၼ်တင်း ၶုၼ်ႁေႃၶမ်းမႁႃႇၵပ်ႉပိၼၵႂႃႇၼႆႉ ၼႂ်းၼႆႉ ၼႂ်းသိုၵ်းပိုၼ်းၼေႃႈ ၼႂ်းသိုၵ်းပိုၼ်း ဢၵျူဝ်းၽွၼ်းလီ လႆႈလူႇတၢၼ်းသင်ႇၵၢၼ်းၼၼ်ႉၼႆႉ မၼ်းမီးၸိူင်ႉၼႆၼေႃႈ။ တႄႇဝႃႈ ၸဝ်ႈၶိုၼ်းမႃးဝူၼ်ႉတူၺ်း မိူၼ်ၼင်ႇမိူဝ်ႈၼႆႉ ဢေႃႈ တၵႃႇႁဝ်းၶဝ် တီႈမၢၼ်ႈႁူဝ်သၢႆး လႆႈမႃးႁဵတ်းၵၢၼ် လႆႈမႃးႁဵတ်းပၢင်ပွႆးလူႇတၢၼ်းသင်ႇၵၢၼ်းၵထိၼ်ႇၼႆႉၼႆ ၸဝ်ႈႁဝ်းမႃးဝူၼ်ႉၸူးဢၼ်ၼိုင်ႈဝႃႈ ဢေႃႈ ၵူၼ်းႁဝ်းၼေႃႈ မႃးတူၺ်း မႃးဝူၼ်ႉတူၺ်းၼႂ်းတြႃးဢၼ်ၼႆႉသေလႄႈ တီႈတႄႉမၼ်းၼႆႉ ၶဝ်ၸိူဝ်းၼႆႉၼေႃႈ မႁႃႇၵပ်ႉပိၼ ၶုၼ်ႁေႃၶမ်းၶဝ်လႆႈသင် ဢၼ်ပဵၼ်မေးၼၢင်းၶဝ်ၸိူဝ်းၼႆႉၼႆၵေႃႈ ပွင်ႇဝႃႈ ၶဝ်ႁၢင်ႉၶိုင်ၽဝ ၶဝ်ႁၢင်ႉၶိုင်မႃး ၵူႈၸူဝ်ႈၵူႈၸၢတ်ႈ။ ၵမ်းၼိုင်ႈမႃးၼႆၵေႃႈ ဢဝ်တင်းတြႃးၼၼ်ႉ ၶိုၼ်းႁၢင်ႉၶိုင်တူဝ်ၸဝ်ႈၵဝ်ႇ ႁၢင်ႉၶိုင်ၸႂ်ၸဝ်ႈၵဝ်ႇ ၼေႃႈ။ ၵူၼ်းႁဝ်းၼႆႉၼႆႉ ႁဝ်းယႃႇပေၵူၺ်း မေႃႁၢင်ႉၶိုင်တူဝ်လၢႆလၢႆဝႃႈ၊ ႁဝ်းလူဝ်ႇလႆႈႁၢင်ႉၶိုင်ပႃးၸႂ်ႁဝ်းဝႃႈ။ ဢၼ်ႁဵတ်းႁႂ်ႈတူဝ်ႁဝ်းႁၢင်ႈလီၼႆႉ ပေႃးႁဝ်းမႃးတူၺ်းၼႆၵေႃႈ မၼ်းယူႇတီႈၸႂ်ႁဝ်းၵူၺ်း။ ၵူၼ်းႁဝ်းၶႂ်ႈႁၢင်ႈလီ ၵႃႈႁိုဝ်ႁၢင်ႈလီဝႃႈ၊ ပေႃးဝႃႈၸႂ်ဢမ်ႇႁၢင်ႈလီၼႆၸိုင် ပဵၼ်ၵူၼ်းႁၢင်ႈၸႃႉၵူၺ်း ၼေႃႈ၊ ပဵၼ်ၵူၼ်းႁၢင်ႈၸႃႉၵူၺ်း။ ၵူၼ်းႁဝ်းမၢင်ၸိူဝ်း မၼ်းမိူၼ်ၵၼ်ၼႃႇၼေႃႈ၊ မၢင်ၸိူဝ်းႁၢင်ႈလီ ၸႂ်သမ်ႉဢမ်ႇလီ၊ မၢင်ၸိူဝ်းသမ်ႉႁၢင်ႈၸႃႉ ၸႂ်သမ်ႉလီ။ မၢင်ၸိူဝ်းၵေႃႈမိူၼ်ၵၼ် ႁၢင်ႈၵေႃႈႁၢင်ႈလီ ၸႂ်ၵေႃႈၸႂ်လီ။ ႁဝ်းလူဝ်ႇလႆႈၶတ်းၸႂ်ၸိူင်ႉႁိုဝ် ၸႂ်လီလႆႈပဵၼ်ၸႂ်ၸိူင်ႉႁိုဝ်ၼေႃႈ၊ ႁဝ်းလူဝ်ႇလႆႈႁူႉဝႃႈၼေႃႈ။ ႁဝ်းယူႇၼႂ်းၽဝႁဝ်းၼႆႉ ပေႃးႁဝ်းဢမ်ႇမေႃမူၼ်ႉမႄးတူဝ်ႁဝ်း မိူၼ်ၼင်ႇဝႃႈ ႁဝ်းယူႇၼႂ်းလႃႈႁေႃတူဝ်ႁိူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ ၽူဝ်လႄႈမေးၽိတ်းၵၼ် ပေႃႈမႄႈလႄႈလုၵ်ႈလၢင်းၽိတ်းၵၼ် ႁိူၼ်းတႂ်ႈႁိူၼ်းၼိူဝ်ၽိတ်းၵၼ် ၸိူဝ်းၼႆႉၼႆႉ မၼ်းပွင်ႇဝႃႈဢီႈသင်၊ မၼ်းပွင်ႇဝႃႈ ၸႂ်ဢမ်ႇၶျၢမ်းသႃႇ။ တၵႃႇႁဝ်းၵေႃႈ ပေႃးႁိူၼ်းႁွင်ႇႁိူၼ်းၸၢၼ်းႁဝ်းၽိတ်းၵၼ်ၼႆ ၸွင်ႇႁဝ်းတေတူၺ်းလႃႈၵၼ်လႆႈ၊ တေတူၺ်းလႆႈဢႃႈ၊ ယင်းၶႂ်ႈတူၺ်းဢႃႈ ယင်းၶႂ်ႈႁၼ်ဢႃႈ။ ၵူၺ်းၵႃႈဝႃႈ သမ်ႉလႆႈႁၼ်ၼႆ ၸႂ်ဢမ်ႇၶျၢမ်းသႃႇ။ ပေႃးၸိူင်ႉၼၼ်ၼႆ မိူဝ်ႈၶႂ်ႈႁၢင်ႈၶိုင်ႈ ၶႂ်ႈႁၢင်ႈၶိုင်ႈၼႃႇၼႆ ပေႃးတိုၼ်းႁၼ်ၼႃႈၵူၼ်းႁဝ်း ဢမ်ႇၸဵတ်ႉ တိုၼ်းၸႂ်ဢမ်ႇပျေႃႇ။ ၸႂ်ဢမ်ႇပျေႃႇၼႆ ပွင်ႇဝႃႈၼၼ် ဢမ်ႇႁၢင်ႈလီဢႃႈ။ ပေႃးၼၼ်ၼႆ ႁဝ်းတေလႆႈႁဵတ်းႁိုဝ်ဝႆႉတူဝ်ၵၢၼ်ၼႆႉ ႁဝ်းယူႇၼႂ်းလေႃးၵႃႉၼႆႉၼႆႉ ပျႃႇမဝိႁႃရ ပျႃႇမၸူဝ်ႇတြႃး။ ပျႃႇမဝိႁႃရ ပွင်ႇဝႃႈ လၢႆးယူႇသဝ်းၸၼ်ႉသုင် လၢႆးမူၼ်ႉမႄးၸႂ်ႁဝ်း ၸႂ်မဵတ်ႉတႃႇ သူင်ႇမဵတ်ႉတႃႇ ဝႆႉမဵတ်ႉတႃႇၼႆႉ ႁဝ်းတေလႆႈမီးၼႆဝႃႈ။ သူင်ႇမဵတ်ႉတႃႇၼၼ်ႉၼႆႉ မၼ်းသူင်ႇႁႂ်ႈၸူးၵေႃႉဢၼ်ႁဝ်းဢမ်ႇႁူႉၸၵ်း၊ ႁဝ်းယၢမ်ႈႁၼ်ၵေႃႈလီ ဢမ်ႇယၢမ်ႈႁၼ်ၵေႃႈလီ၊ ႁဝ်းႁူႉၸၵ်းၵေႃႈလီ ဢမ်ႇႁူႉၸၵ်းၵေႃႈလီၼႆႉ သတ်ႉတဝႃႇ ဝေႇၼေႇယၼၼ်ႉ ႁဝ်းတေလႆႈသူင်ႇပၼ်မဵတ်ႉတႃႇ ၼေႃႈ။ ၵွပ်ႈပိူဝ်ႈသင်ၼႆ ႁဝ်းၼႆႉၼႆႉ ႁဝ်းဢမ်ႇယူႇၼႂ်းႁိူၼ်းႁဝ်း တင်းဝၼ်းတင်းဝၼ်းၼႃႇၼႃႇ၊ မၢင်ပွၵ်ႈမၢင်ၼႆႉ ႁဝ်းလူဝ်ႇလႆႈၵႂႃႇတၢင်းၼွၵ်ႈ၊ ပေႃးၵိုင်ႉၵၢင်ႉ ႁဝ်းၵႂႃႇထူပ်းၺႃးၽေးၼႆ မၼ်းၵိုင်ႉၵၢင်ႉ ပေႃးၸိုင်မီးမႃးၼႆႉ ပေႃးဝႃႈႁဝ်းဢမ်ႇႁၢင်ႈႁႅၼ်းတူဝ်ႁဝ်းဝႆႉၼႆ ၸင်ႇဝႃႈ ၼႆႉ ၸႂ်မဵတ်ႉတႃႇၼႆႉ ႁဝ်းလူဝ်ႇလႆႈမေႃသူင်ႇဝႆႉတႃႇသေႇ။ ဝႆႉမဵတ်ႉတႃႇ ဢၼ်ဝႃႈၼၼ်ႉ ၸမ်ႉဝႆႉတေႃႇၵေႃႉဢၼ်ႁဝ်းႁူႉၸၵ်း ၼေႃႈ။ ၵူၼ်းႁဝ်း ပေႃးဝႆႉၸႂ်မဵတ်ႉတႃႇတေႃႇၵၼ်ၼႆ ယူႇႁိူၼ်းလဵဝ်ၵၼ်ၵေႃႈ ၸႂ်ပျေႃႇ။ ၵဝ်ၵေႃႈမီးမဵတ်ႉတႃႇတေႃႇမႂ်း၊ မႂ်းၵေႃႈမီးမဵတ်ႉတႃႇတေႃႇၵဝ်ၼႆ ၸႂ်ႁဝ်းတိုၼ်းပျေႃႇတိုၼ်းသိူဝ်း။ ၼႃႈႁဝ်းဢမ်ႇႁၢင်ႈလီၵေႃႈ တိုၼ်းႁၢင်ႈလီဢႃႈ။ ပေႃးယုမ်ႉမႃးဢႃႈ ပေႃးႁဝ်းမီးၸႂ်မဵတ်ႉတႃႇ ၵူၼ်းႁဝ်းတေႃႇၵေႃႉၼိုင်ႈ ႁဝ်းယုမ်ႉတေႃႇၵၼ် ႁဝ်းယုမ်ႉၶူဝ်တေႃႇၵၼ် တၢၼ်ႈတေႃႇၵၼ်ၼႆ ၸႂ်လီၸႂ်ဝၢၼ်တေႃႇၵၼ်ၼႆ ၸႂ်မဵတ်ႉတႃႇ။ ပြမ်ႇမဝိႁႃရ ဝႃႈပဵၼ်ဢၼ်ၼႆႉ လၢႆးယူႇသဝ်းၸၼ်ႉသုင် ဢၼ်ဝႃႈၼႆႉ ၼေႃႈ။ မဵတ်ႉတႃႇ ၶိုၼ်ႈမႃးထႅင်ႈ ၵရုၼႃႇ ၼေႃႈ၊ ၵရုၼႃႇ လွင်ႈဢီႇလူၵၼ်။ ဢၼ်မၢၼ်ႈၶဝ်ဝႃႈ ၵူဝ်ႇၶျိၼ်းသႃႇတယႃးၼႆႉ ၵေႃႉၼိုင်ႈၼႆႉ ၵေႃႉၼိုင်ႈ ႁဝ်းလူဝ်ႇလႆႈမီးဝႃႈ လၢႆးဝႆႉဝၢင်းၸႂ် ႁဵတ်းႁႂ်ႈၸႂ်ႁဝ်းႁၢင်ႈလီၼႆႉ။ ၸႂ်ၵရုၼႃႇၵေႃႈ ႁဝ်းလူဝ်ႇလႆႈမေႃဢီႇလူၵၼ်၊ ဢီႇလူၵေႃႉဢၼ်ၽၢၼ်သေႁဝ်း ၵေႃႉဢၼ်ငႅမ်ႉသေႁဝ်း ႁဝ်းလူဝ်ႇလႆႈမေႃၸႂ်ဢီႇလူ၊ ၵေႃႉဢၼ်တႅမ်ႇသေႁဝ်း လိူဝ်ၼၼ်ႉ ႁဝ်းလူဝ်ႇလႆႈမေႃဢီႇလူ ၼေႃႈ။ တူဝ်ႁဝ်းတေႃႇတူဝ်ႁဝ်း တူဝ်ႁဝ်းတေႃႇတူဝ်ႁဝ်း ၸမ်ႉၵႂႃႇဢီႇလူပိူၼ်ႈယူႇ၊ တူဝ်ၸဝ်ႈၵဝ်ႇႁဝ်း ၸမ်ႉဢီႇလူၵေႃႈဢမ်ႇလႆႈဢႃႈ။ ႁဝ်းၸမ်ႉတေလႆႈဢီႇလူတူဝ်ႁဝ်းၼႆ ႁဝ်းယႃႇပေၵိၼ်ၼႃႇဢႃးလႃး ပျေႃႇလႃႇဢႃးလႃး ၼေႃႈ။ မၢင်ၸိူဝ်းၼႆႉ မၵ်ႉတၢင်းၵိၼ်ၼႆႉ ၵိၼ်ပိၼ်ႈၵိၼ်ပႅတ်ႈ ၵွပ်ႈပိူဝ်ႈသင် ဢီႇလူတူဝ်ၸဝ်ႈၵဝ်ႇဢႃႈ ပိူၼ်ႈဝႃႈၼႃႇ။ ၶၢဝ်းၼွၼ်းၼွၼ်း ၶၢဝ်းၵိၼ်ၵိၼ် လႄႇပိၼ်ႈလႄႇပႅတ်ႈ လႄႈ ပွင်ႇဝႃႈ ႁဝ်းဢမ်ႇဢီႇလူတူဝ်ၸဝ်ႈၵဝ်ႇဢႃႈ ၼေႃႈ။ ႁဝ်းလူဝ်ႇလႆႈမေႃလုမ်းလႃးတူဝ်ႁဝ်း ဢၼ်ဝႃႈၼၼ်ႉ ပွင်ႇဝႃႈ ႁဝ်းလူဝ်ႇလႆႈမေႃဢီႇလူတူဝ်ၸဝ်ႈၵဝ်ႇႁဝ်း၊ ဢီႇလူပိူၼ်ႈသေဢမ်ႇၵႃး ဢီႇလူပႃးတူဝ်ၸဝ်ႈၵဝ်ႇၼႆႉ မၼ်းပဵၼ်ႁၢင်ႈၶိူင်ႈၸႂ်ႁဝ်း ဢၼ်ၼႆႉ ၸဝ်ႈၶႂ်ႈလႄႇၼႃႇ။ တၵႃႇႁဝ်းၵေႃႈ ပေႃးႁူႉဝႆႉၽွင်ႈဢႃႈၸႂ်ႈ။ မုတိတႃႇတြႃးဝႃႈ မုတိတႃႇ ႁဝ်းလူဝ်ႇလႆႈႁူမ်ၸူမ်းဢႃႈ၊ ႁူမ်ၸူမ်းၸွမ်း ၵေႃႉဢၼ်မီးသေႁဝ်း ၵေႃႉဢၼ်ၵတ်းသေႁဝ်း၊ ပိူၼ်ႈလႆႈဢွင်ႇလႆႈမၢၼ်မႃး ၵႃႉဢွင်ႇၶၢႆမၢၼ်မႃး ပိူၼ်ႈလႆႈပွႆႇလႆႈသင်မႃးၼႆႉ ႁဝ်းလူဝ်ႇလႆႈမေႃႁူမ်ၸူမ်း။ ႁဝ်းဢမ်ႇလူဝ်ႇလႆႈၶႃႈ ၵူၼ်းမိူင်းႁဝ်းၼႆႉ ႁဝ်းၵႆႉၵႆႉပဵၼ်ၼႃႇၼေႃႈ ၼေႃႈ။ ပေႃးပိူၼ်ႈသႅမ်ႉသေႁဝ်းမႃးၼႆႉ ပေႃးၶႂ်ႈၼႃႇလူဝ်ႇၵၼ် ပေႃးပဵၼ်ၸိူင်ႉၼၼ်မႃး ၸႂ်ႁဝ်းၼႆႉၼႆႉ မၼ်းပျေႃႇဢႃႈ တၵႃႇႁဝ်းၼေႃႈ မၼ်းပျေႃႇ။ ႁဝ်းလူဝ်ႇလႆႈမေႃဝႆႉဝၢင်းၸႂ် မုတိတႃႇတြႃး ႁူမ်ၸူမ်း။ ၵမ်းၼႆႉ ဢုပဵၵ်ႉၶႃႇတြႃးၼႆႉ ပဵၼ်မၸူဝ်ႇၼေႃႈ၊ ၵမ်းမၢႆသီႇၼႆႉ ၶေႃႈမၢႆသီႇၼႆႉ ဢုပဵၵ်ႉၶႃႇ။ ၸႂ်ဢုပဵၵ်ႉၶႃႇ ဢၼ်ဝႃႈၼၼ်ႉၼႆႉ ပဵၼ်ၸႂ်ၵႅၼ်ႇၶႅင်ဢၼ်ၼိုင်ႈ၊ ၸႂ်ၽႃႇၵၢင်ဝၢင်းၶိူင်ႈ ဢမ်ႇမီးၸႂ်ဢၵတိ ၼေႃႈ။ ၸိူဝ်းၼႆႉတႄႉ ပဵၼ်ႁၢင်ႈၶိူင်ႈၸႂ်ႁဝ်းယဝ်ႉ။ ဢဝ်တင်းဢၼ်ပဵၼ်ၶေႃႈသင်ႇသွၼ် ၽြႃးပဵၼ်ၸဝ်ႈႁဝ်းၼၼ်ႉသေလႄႈ ပေႃးႁဝ်းမီး ပြမ်ႇမဝိႁႃရ ပြမ်ႇမၸူဝ်ႇတြႃး ၸိူဝ်းၼႆႉလႄႈ ၸိူဝ်းၼႆႉ ၸႂ်ႁဝ်းၼၼ်ႉ ဢလူဝ်ႇလူဝ်ႇ မၼ်းႁၢင်ႈလီဝႆႉ ၼေႃႈ။ လိူဝ်သေၼၼ်ႉၼႆႉ ၸႂ်သတ်ႉထႃႇ သီႇလ သုတ ၸႃႇၵ ပိင်ႇၺႃႇ ႁိရိ ဢုတ်ႉတပၼႆႉ သူႇတေႃႇၵွင်းတြႃးၸဵတ်းယိူင်ႈ လူဝ်ႇလႆႈမေႃႁၢင်ႈၶိူင်ႈတူဝ်ၸဝ်ႈၵဝ်ႇ ၼေႃႈ။ သတ်ႉထႃႇ လွင်ႈယုမ်ႇယမ် ၽြႃး တြႃး သင်ႇၶႃႇ ယုမ်ႇယမ် ၼေႃႈ ႁိုဝ် ဢၼ်ပဵၼ်ၵၢမ်ႇၵုသူဝ်ႇ ဢၵျွင်းတြႃး ၸိူဝ်းၼႆႉၼႆႉ မၼ်းပဵၼ်ၸႂ်လီၸႂ်ဝၢၼ်ၼႃႇ ၸႂ်သတ်ႉထႃႇ။ မိူၼ်ၼင်ႇတၵႃႇႁဝ်း ၶႂ်ႈလူႇၶႂ်ႈတၢၼ်း သၢင်ႇၵၢၼ်းၵထိၼ်ႇ ၶႂ်ႈလူႇဢၼ်ၼႆႉဢၼ်ၼႆႉ ၼေႃႈ ၸႂ်သတ်ႉထႃႇၼႆႉၼႆႉ ႁဝ်းတေလႆႈမီးဝႃႈ ယုမ်ႇယမ် ၼေႃႈ သတ်ႉထႃႇ သီႇလ သိၼ်ထမ်းႁဝ်း တေလႆႈမၼ်ႈၵိုမ်း။ ဢၼ်ၼႆႉ မၼ်းပဵၼ်လွၵ်းလၢႆးႁၢင်ႈၶိူင်ႈ တွၼ်ႈတႃႇၽဝႁဝ်းဢၼ်ၼိုင်ႈၼေႃႈ။ သီႇလ သိၼ်ထမ်း သိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 ပေႃးႁဝ်းၵျၢင်ႉၵမ်ၼႆႉ တိုဝ်းၵမ်ၼႆႉ ၼႆၸိုင်ၼႆႉ မၼ်းမိူၼ်ၼင်ႇႁဝ်းႁၢင်ႈၶိူင်ႈၸႂ်ႁဝ်း ႁၢင်ႈၶိူင်ႈတူဝ်ႁဝ်း။ ၵေႃႉဢၼ်မီးသိၼ်မီးထမ်းၼၼ်ႉၼႆႉ တိုၼ်းႁၢင်ႈလီဝႆႉတႃႇသေႇဝႃႈ ဢပႄႇသီႇၽုင်ႇၵေႃႈ ဢမ်ႇႁွတ်ႈလႆႈဝႃႈ ပေႃးဝႃႈႁဝ်းမီးသိၼ်မီးထမ်းၼေႃႈ။ သတ်ႉထႃႇ သီႇလ သုတ ဝႃႈ တၢင်းႁူႉတၢင်းႁၼ်ႁဝ်း တၢင်းႁူႉတၢင်းႁၼ် ၼႂ်းထမ်ႇမၵေႃႈလီ ၼႂ်းလေႃးၵီႇ ၼႂ်းလေႃးၵၵေႃႈလီဝႃႈ ပႁုသုတ ဢၼ်လီၸိူဝ်းၼၼ်ႉ ႁဝ်းလူဝ်ႇလႆႈမေႃၶိုၼ်း တိုဝ်းၸွမ်း ႁဵတ်းၸွမ်း ၵျၢင်ႉၵမ်ၸွမ်း။ ပႁုသုတ ဢၼ်ႁဝ်းမေႃမႃး လႆႈငိၼ်း လႆႈထွမ်ႇ လႆႈသင် လႆႈလူ လႆႈၽတ်းမႃး ၸိူဝ်းၼႆႉ ႁဝ်းလူဝ်ႇလႆႈၶိုၼ်းမေႃၸႅၵ်ႇပၼ်ပိူၼ်ႈ ၼေႃႈ။ သတ်ႉထႃႇ သီႇလ သုတ ၸႃႇၵ ၼႃႇ၊ ၸႃႇၵၼႆႉ မိူၼ်ၼင်ႇမိူဝ်ႈၼႆႉ ႁဝ်းလူႇ ၼေႃႈ ႁဝ်းလူႇတၢၼ်းသၢင်ႇၵၢၼ်းၵထိၼ်ႇ လူႇၼဝၵႃႇမ လႄႈၵေႃႈ ၵၢပ်ႈသွမ်းၵၢပ်ႈပဵၼ်း ၸဝ်ႈသင်ႇၶႃႇ ၸိူဝ်းၼႆႉဢၼ်ၼိုင်ႈၼေႃႈ။ ၸႃႇၵဝႃႈ တႃႇၼၼၼ်ႉၼႃႇ လူႇတၢၼ်းၸဝ်ႈၶဝ်သေဢမ်ႇၵႃး သမ်ႉတေလႆႈၸႃႇၵပႃး ဢၼ်ပဵၼ် ၵႃႈထဝ်ႈၵႃႈၵႄႇ ၶိင်းၼၢႆးယိင်းၸၢႆး ၼႆၵေႃႈ ၸႃႇၵ တႃႇၼ ႁဝ်းတေလႆႈမီး။ ဢမ်ႇမီးတႃႇၼ ၸႃႇၵၼႆႉ ၵူႈၸူဝ်ႈ ၵူႈၸၢတ်ႈ ၵူႈၽဝၼႆႉ ႁဝ်းၸၢင်ႈပဵၼ်ၵူၼ်းၼႃႈလဵၵ်ႉ ပဵၼ်ၵူၼ်းၽၢၼ်ၵူၼ်းၵိၼ်း ႁဝ်းတေလႆႈႁဵတ်း ၼႆဝႃႈၼေႃႈ။ ၸႃႇၵ သတ်ႉထႃႇ သီႇလ သုတ ၸႃႇၵ ပိင်ႇၺႃႇ ၼေႃႈ။ ပိင်ႇၺႃႇ တၢင်းႁူႉတၢင်းႁၼ်ႁဝ်း ၵူၼ်းႁဝ်းၵူႈၵေႃႉ ႁဝ်းလူဝ်ႇလႆႈမီးတၢင်းႁူႉ လူဝ်ႇလႆႈမီးတၢင်းမေႃ။ တၢင်းၵတ်းတၢင်းမေႃႁဝ်းၼၼ်ႉ ႁဝ်းတေလႆႈၶတ်းၸႂ်ၵျူဝ်းၸႃး တေလႆႈႁႃၼေႃႈ။ ၵမ်းၼႆႉ ပိင်ႇၺႃႇလေႃးၵီႇ ပိင်ႇၺႃႇလေႃးၵုတ်ႉတရႃႇၼႆႉၵေႃႈ မိူၼ်ၼင်ႇဝိပသ်သၼႃႇတြႃးၸိူဝ်းၼႆႉၼႆႉ ႁဝ်းတေလႆႈၵျၢင်ႉၵမ်။ ၵွပ်ႈပိူဝ်ႈဢီႈသင်ၼႆ ဢမ်ႇမီးဝိပသ်သၼႃႇၼႆႉၼႆ သူၵေႃႈဝႃႈ တႃႇႁဝ်းတေႁွတ်ႈထိုင်ၼႂ်းမိူင်းၶမ်းၼိပ်ႉပၢၼ်ႇ ဢၼ်ဝႃႈၼၼ်ႉၼႆႉ မၼ်းပဵၼ်လႆႈ။ ၵွပ်ႈၼၼ်လႄႈ ပိင်ႇၺႃႇၼႆႉ မၼ်းၼမ်ၼွင်ႉၼေႃႈ။ ပိင်ႇၺႃႇ ၼႂ်းလေႃးၵၵေႃႈ ၼမ်ၼွင်ႉဢႃႈ၊ ၼႂ်းထမ်ႇမတြႃးၵေႃႈ ၼမ်ၼွင်ႉဢႃႈ။ ႁိရိဢုတ်ႉတပ ဝႃႈ ႁိရိ ဝႃႈၼေႃႈ မၢႆ 6 ႁဝ်းလူဝ်ႇလႆႈမေႃဢၢႆ ဢၵုသူဝ်ႇ။ မဵဝ်းလူဝ်ႇဢၢႆသမ်ႉဢမ်ႇဢၢႆ၊ မဵဝ်းဢမ်ႇလူဝ်ႇဢၢႆသမ်ႉဢၢႆၼေႃႈ။ တီႈပၢင်ႇၼႃႈၽြႃးတြႃးသင်ႇၶႃႇ လွင်ႈဢမ်ႇလီဢမ်ႇငၢမ်းၼေႃႈ၊ တီႈသူႇတေႃႇၵွင်းၶဝ်ၼၼ်ႉၼႆႉ လွင်ႈဢမ်ႇလီၼၼ်ႉၼႆႉ ႁဝ်းယႃႇပေႁဵတ်းဢႃႈ။ ပေႃးလႆႈဝႃႈသိုဝ်ႈသိုဝ်ႈ ႁဝ်းလူဝ်ႇလႆႈဢၢႆ။ ဢုတ်ႉတပၵူဝ် လႄႈဝႃႈ ႁဝ်းလူဝ်ႇလႆႈၵူဝ် မဵဝ်းဢမ်ႇလီဝႃႈၼေႃႈ၊ မဵဝ်းလီႁဝ်းဢမ်ႇလူဝ်ႇၵူဝ်ဝႃႈၼေႃႈ။ ၸိူဝ်းၼႆႉၼႆႉ သူႇတေႃႇၵွင်းတြႃးၸဵတ်းယိူင်ႈၼႆႉ ႁဝ်းလူဝ်ႇမူတ်းႁၢင်ႉၶိူင်ႈဝႃႈလႄႈ ပေႃးဝႃႈႁဝ်း ၸိူဝ်းၼႆႉ ပေႃးႁဝ်းမႃးတူၺ်းၼႆၵေႃႈ ၼႆႉ ႁဝ်းလႆႈႁဵတ်းၵထိၼ်ႇသၢင်ႇၵၢၼ်းယဝ်ႉ ဢလူဝ်ႇလူဝ်ႇ ဢၼ်ပဵၼ်တြႃးၸိူဝ်းၼႆႉ မၼ်းမီးမႃးလႂ်ၸႂ်လႂ်တူဝ်ႁဝ်း။ ပေႃးႁဝ်းမီးမႃးလႂ်ၸႂ်ႁဝ်းယဝ်ႉၼႆ ၵၼထပၢႆ လုၵ်ႉၶႆႈၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ဢေႃႈ မိူဝ်ႈၼႆႉၵဝ်လႆႈႁဵတ်းၵၢၼ်လီၵုသူဝ်ႇ ႁဵတ်းၵထိၼတႃႇၼယဝ်ႉဢေႃႈ။ ၼႆႉ တွၼ်ႈတႃႇၽဝၵဝ်ၼႆႉ ဢၵျွင်းဝႃႈ ၵဝ်ႁၢင်ႉၶိူင်ႈဝႆႉဢေႃႈ၊ ႁၢင်ႉၶိူင်ႈ တွၼ်ႈတႃႇၸၢတ်ႈၼႆႉသေဢမ်ႇၵႃး တွၼ်ႈတႃႇၵူႈၸူဝ်ႈၵူႈၸၢတ်ႈၼၼ်ႉ ၵဝ်တေလႆႈႁဵတ်းၸိူင်ႉၼႆလႄႈ ႁၢင်ႉၶိူင်ႈၵႂႃႇဢေႃႈ ၼႆ လႆႈပွင်ႇၸႂ်ၸိူင်ႉၼႆမႃး ဝႃႈၼေႃႈ။ ၵမ်းၼႆႉၼေႃႈ ပွင်ႇဝႃႈ ဢၼ်ၸဝ်ႈၶႂ်ႈလီမႃး ႁၢင်ႉၶိူင်ႈၽဝ ၵထိၼတႃႇၼၼႆႉၼႆႉ တွင်ႈတၵႃႇၶဝ်ပွင်ႇၸႂ်ၵမ်းၼႆႉ ပွင်ႇၼေႃႈ။ တႃႇတေႁၢင်ႉၶိူင်ႈၽဝႁဝ်းၼႆႉၼႆႉ တွင်ႈယၢပ်ႇဢႃႈ ဢမ်ႇယၢပ်ႇဢႃႈ တၵႃႇၶဝ် ယၢပ်ႇၵေႃႈ ယင်းယၢပ်ႇသင်ဢႃႈၼေႃႈ ႁဝ်းပေႃးလူႇယဝ်ႉ။ ၼႆႉပွင်ႇဝႃႈ ႁဝ်းႁၢင်ႉၶိူင်ႈဢမ်ႇၸႃႉ။ ၽွၼ်းလီဢၼ်ၼႆႉ ဢၼ်ႁဝ်းလူႇၵႂႃႇၼႆႉၼႆႉၵေႃႈ မၼ်းတေပၼ်မႃးဝၼ်းၼိုင်ႈ ႁဝ်းၶႂ်ႈလႆႈ ႁဝ်းၶႂ်ႈယွၼ်းသူးၵေႃႈလီ ဢမ်ႇယွၼ်းသူးၵေႃႈလီ မၼ်းတေပၼ်ၼႃႇၼႆႉ ၼေႃႈ။ မိူၼ်ဢဝ်သွမ်ႈတူၼ်ႈမႆႉတူၼ်ႈမၢၵ်ႇ သွမ်ႈႁႆႈသွမ်ႈလႃၼႆႉၼေႃႈ။ ပေႃးတိုၼ်းသွမ်ႈသႂ်ႇၾုၼ်ႇမၼ်းၼႆႉ မၼ်ႈမၼ်ႈ လိုမ်းလႃးပၼ်မၼ်ႈမၼ်ႈ ပေႃးၼႆၸိုင်ၼႆ ဝၼ်းၼိုင်ႈမႃး မွၵ်ႇမၢၵ်ႇမၼ်းၸိူဝ်းၼၼ်ႉ ၶဝ်ႈၸိူဝ်းၼၼ်ႉ ႁဝ်းတေလႆႈၵိၼ်ၼႃႇ။ မၼ်းၵေႃႈမိူၼ်ၵၼ်ၼႆဝႃႈ ႁဝ်းႁဵတ်းၵၢၼ်လီၵုသူဝ်ႇၼႆႉ ၼေႃႈ မၼ်းတိုၼ်းပဵၼ်ၼၼ်ဝႆႉယဝ်ႉ၊ မိူၼ်ၼင်ႇႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းဝႆႉယဝ်ႉဝႃႈၼေႃႈ။ ဝႃႈ မိူဝ်ႈၼႆႉ ဢၼ်ၸဝ်ႈလႆႈမႃး တၢင်းတူဝ်မဵတ်ႉတႃႇထမ်ႇမတေႇသၼႃႇ ႁႂ်ႈဢၼ်ပဵၼ်တၵႃႇႁဝ်းၼေႃႈ ၸဝ်ႈတႃႇၼလူင်ႁဝ်းၶဝ်လႄႈသင် ၸဝ်ႈတႃႇၼႁေႃၵူႈႁေႃၵူႈႁိူၼ်းၼၼ်ႉလႄႈသင်ၼေႃႈ ဢၼ်ၸဝ်ႈလႆႈၶႂ်ႈလီမႃး ႁၢင်ႉၶိူင်ႈၽဝၵထိၼတႃႇၼၼႆႉ ႁႂ်ႈလႆႈႁၢၼ်ႉၸႂ်ပဵင်းပေႃး တီႈၼႆႈၵႂႃႇသေလႄႈၼေႃႈ ၵၢၼ်လီၵုသူဝ်ႇ ဢၼ်ႁဝ်းႁဵတ်းသၢင်ႈပွင်မိူဝ်ႈတၼ်းဝၼ်းၼႆႉ ၵၢၼ်လီတႃႇၼ ၵၢၼ်လီသီႇလ ၵၢၼ်လီၽႃႇဝၼႃႇ ၸၵ်းၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉ ဢၵျူဝ်းဢႃႇၼိသင်ႇသ မၢၵ်ႈၽလၼႃႇမုၼ် ႁႂ်ႈလႆႈၶဝ်ႈပဵၼ်ဢၼ်ၵမ်ႉဢၼ်ထႅမ် တွၼ်ႈတႃႇမီးၸဝ်ႈတႃႇၼလူင်ႁဝ်းၶဝ်ၼၼ်ႉလႄႈသင် ၸဝ်ႈတႃႇၼႁဝ်းၶဝ် ၵူႈႁေႃၵူႈႁိူၼ်း ၵူႈၵေႃႉၵူႈၵူၼ်း တႄႉၼႃႇ ထမ်ႇမပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈၸိူဝ်းၼႆႉၼႆၵေႃႈ ဢၵျူဝ်းဢႃႇၼိသင်ႇသ မၢၵ်ႈၽလၼႃႇမုၼ် ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵႃႉဢွင်ႇၶၢႆမၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်းၵႂႃႇ ဝၼ်းတႃႇမိူဝ်းၼႃႈ ပဵင်းဢလူဝ်ႇသၼ်ႇတ ၵၢင်ၸႂ်မုင်ႈမွင်းသူးတွင်း ၶႂ်ႈပဵၼ်ၶႂ်ႈမီး လွင်ႈၸီးပွႃးသျၢမ်းသႃႇ ၵူႈသမ်ႇသႅၼ်းပိူင်ၸိူဝ်းၼႆႉ ႁႂ်ႈလႆႈပေႃႇၸိုဝ်ႈမီးမႃး ႁင်းၽႂ်ႁင်းမၼ်းသေယဝ်ႉ ၵႂႃႇတၢင်းႁွင်ႇတၢင်းၸၢၼ်း တၢင်းတႂ်ႈတၢင်းၼိူဝ် သီႇလၽပႅတ်ႇလမိူင်း ႁႂ်ႈလႆႈႁိူင်းပိူင်းသႂ် ႁႂ်ႈလႆႈလွတ်ႈၽေးလွတ်ႈယၢၼ် တႄႇၸႃႉဢဝ်ၽေးၽိုၼ်းၽေးၾႆး ၽေးၼမ်ႉၽေးလႆ ၽေးၸဝ်ႈမၢၵ်ႇၶုၼ်ႁွမ် ၽေးဢမ်ႇလီဢမ်ႇငၢမ်း ၽေးတၢင်းၼွၵ်ႈတၢင်းၼႂ်း ၽေးၵွင်ႉၽေးၵၢင်ႇ ၸႃႉၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉ ဝိၼသၼ်ႇတု ႁႂ်ႈလႆႈၵၢတ်ႇၵၢင်ႈဝၢင်းယၢၼ်သေယဝ်ႉ ၽွၼ်းလီၵုသူဝ်ႇ မိူဝ်ႈတၼ်းဝၼ်းၼႆႉ ဢၵျူဝ်းမၼ်းၼၼ်ႉ သင်ၸိူဝ်ႉဝႃႈ ႁွတ်ႈထိုင်မႃးဝၼ်းၼိုင်ႈ ၸဝ်ႉၸဝ်ႉ ႁႂ်ႈလႆႈၸဵဝ်းသူႇတဝ်ႈႁွတ်ႈၽႅဝ်ထိုင် တီႈမိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ၼင်ႇၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ